ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းလၢၼ်လႃႈ ၵုမ်ႇၽႃႈမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ သဵင်ၵဝ်ႉယၢမ်းလိုၵ်ႉ ပၢၼ်တိုၵ်းတႅၵ်ႇၽူၼ်ႇ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ ၽွင်းမိူဝ်ႈၸဝ်ႈၵဝ်ႇယူႇတီႈပၢင်သဝ်းၵူၼ်းပၢႆႈၽေးသိုၵ်းၼၼ်ႉ ၼမ်ႉတေၵိၼ်တေၸႂ်ႉ ႁႂ်ႈတုမ်ႈႁႂ်ႈထွင်လီလီယဝ်ႉၸင်ႇၸႂ်ႉ။ တွၼ်ႈတႃႇတေဢမ်ႇပဵၼ်တွင်ႉၵႂႃႇတွင်ႉႁႄႈ ပဵၼ်ၸဵပ်းပဵၼ်ယဵၼ်းၼၼ်ႉ လွင်ႈမူတ်းသႂ်တူဝ်ၸဝ်ႈၵဝ်ႇလႄႈ ၵၢၼ်ၵိၼ်ၼမ်ႉသႅၼ်ႈသႂ်ၼႆႉ လွင်ႈယႂ်ႇတႄႉတႄႉၶႃႈဢေႃႈ။ မႂ်ႇသုင်ၶႃႈဢေႃႈ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ဝၼ်းမႂ်ႇ လိူၼ်မႂ်ႇၼႆႉၶႃႈ ဢမ်ႇလႆႈႁူပ်ႉထူပ်းၵၼ်ၵေႃႈ ႁိုင်ၼၢၼ်း ၶၢဝ်းတၢင်း 4-5 ဝၼ်းမႃးၼႆႉၼႆၶႃႈၼေႃႈ ၵေႃႈ ၵမ်းမႃးႁေ ၵမ်းႁၢႆႁေၶႃႈၼေႃႈ။ မၢင်ပွၵ်ႈၵေႃႈ လႆႈလၢတ်ႈပီႈၼွင်ႉႁဝ်းၶႃႈဝႆႉထႃႈလူင်ၼႃႇ မၢင်ပွၵ်ႈၵေႃႈ ဢမ်ႇတၼ်းလႆႈလၢတ်ႈၼႆၶႃႈ။ မိူဝ်ႈၼႆႉၵေႃႈ မႃးႁဵတ်းၵၢၼ်မိူၼ်ၵဝ်ႇၵႂႃႇၶိုၼ်း ၵူႈဝၼ်းဝၼ်းၼႆၶႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်လႄႈ တၢင်းႁၼ်ၵႂၢင်ႈႁဝ်းၶႃႈ တီႈႁူင်းပွႆႇသဵင် ၽူႈတွႆႇႁွၵ်ႈ သျၢၼ်းၼိဝ်းၼႆၶႃႈ။ ၼႂ်းၶၢဝ်းယၢမ်း 10 မူင်းပၢႆ ပဵၼ်ၶၢဝ်းယၢမ်းတၢင်းမိူင်းၸိုင်ႈထႆးၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေပွႆႇသဵင်ဝႆႉယူႇသွင်တီႈ ပႃးတီႈႁူင်းပွႆႇသဵင် မႅပ်ႉရေႇတီႇယူဝ်ႇၼႆၶႃႈ တီႈၼိူဝ်ဢွၼ်ႇလၢႆး FM ၼႆၶႃႈၼေႃႈ။ လၢႆတီႈလၢႆတၢင်း ၸဵမ်ၸိူဝ်းၼႆႉၶႃႈဢေႃႈ။ ဢမ်ႇဝႃႈတေပဵၼ် ၾဵတ်ႉသ်ပုၵ်ႉ ယူႇထုပ်ႉ လႄႈ ဢိၵ်ႇပႃးတင်း တိၵ်ႉထွၵ်ႉ ၸိူဝ်းၼႆႉၶႃႈ။ ၵေႃႈ မိူဝ်ႈၼႆႉ ႁူပ်ႉထူပ်းၵၼ်တႄႉ မႅၼ်ႈၼႂ်းဝၼ်းထီႉ 5 လိူၼ်ထူၼ်ႈ 5 လိူၼ်မေႇ ပီ 2026 ၼႆၶႃႈ။ ပီတႆးႁဝ်းၶႃႈ 2120 ၼီႈ လိူၼ် 6 လွင်ႈ 5 ၶမ်ႈ တီႈၼႂ်းဝၼ်းဢင်းၵၢၼ်းၼႆၶႃႈဢေႃႈ။ ၵေႃႈမႃးၵေႃႉလဵဝ်ၵူၼ်းလဵဝ်ၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉၵေႃႈ ၶႅမ်ႉၼႃႇၶႃႈၼေႃႈ ပဵၼ် 5 ၵႂႃႇသဵင်ႈသဵင်ႈၶႃႈၼႃႇ။ ဢေႃႈၶႃႈ ယူႇတီႈလႂ်သေ ၶဝ်ႈမႃးယိၼ်းထွမ်ႇပၼ်ႁႅင်းဝႆႉယူႇၼႆၸိုင် တူင်ႉတၵ်ႉမႃးလႆႈၼႆၶႃႈၼေႃႈ။ ဢမ်ႇဝႃႈတေပဵၼ် ၼႂ်းမိူင်းၼွၵ်ႈမိူင်း ငဝ်းလၢႆးလၢႆတီႈလၢႆတၢင်း ၵၢၼ်သိုၵ်းၵၢၼ်သိူဝ် ၵၢၼ်ပၢႆးမၢၵ်ႈမီး လွင်ႈၵႂႃႇလွင်ႈမႃး ၸွမ်းတႃႈၸွမ်းတၢင်း လၢႆဢၼ်လၢႆလွင်ႈၶႃႈၼေႃႈ။ ဢမ်ႇလႆႈဢုပ်ႇၵုမ်ၵၼ်ၵေႃႈ ႁိုင်ယဝ်ႉလႄႈ ယုမ်ႇယမ်ဝႃႈၵေႃႈ တေမီးၶေႃႈဢၼ်တီႈၶႂ်ႈဢုပ်ႇဢူဝ်းယူႇၼႆၶႃႈၼေႃႈ။ ယုမ်ႇယမ်ဝႃႈ ပီႈၼွင်ႉႁဝ်းၶႃႈ တေဢမ်ႇႁၢႆၵႂႃႇၼႆၶႃႈၼေႃႈ။ ယိင်းငိုၼ်းႁွမ် ၵႆႉႁၢႆယူႇသေတႃႉၵေႃႈ မၢင်ၵေႃႉၵေႃႈ လႅပ်ႈတေၵႆႉမႃးတူၺ်းယူႇၼႆၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈလၢႆးၵၢၼ်မိူဝ်ႈၼႆႉ တေမႃးလၢတ်ႈလွင်ႈသင်ၼႆၸိုင် ၵေႃႈတေပဵၼ်လွင်ႈၼႂ်းမိူင်းႁဝ်းၶႃႈၼေႃႈ။ လွင်ႈဢူၺ်းလီ ၽွင်းပၢင်ယၢၼ်သိုၵ်း 1027 လႄႈ ႁႅင်းဢီးၶႄႇၼႆၶႃႈဢေႃႈ။ ငဝ်းလၢႆးၵၢၼ်သိုၵ်း ၵၢၼ်ဝၢၼ်ႈၵၢၼ်မိူင်း ဢၼ်ၶၢႆႉလႅၵ်ႈလၢႆႈ ၸဵမ်မိူဝ်ႈပူၼ်ႉမႃး တေႃႇထိုင်တေႃႈလဵဝ်ၶႃႈၼေႃႈ။ ၸွမ်းၼင်ႇ ႁႃၶေႃႈမုၼ်းမႃးလႆႈၵေႃႈ တေမႃးဢုပ်ႇၶႆႈၼႄပီႈၼွင်ႉႁဝ်းၶႃႈၵႂႃႇၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ တေဢမ်ႇပေႃးသုၵ်ႉသၵ်ႉၸႂ်ၼင်ႇၵဝ်ႇၶႃႈၼေႃႈ။ ယွၼ်ႉၼၼ်လႄႈ ဢွၼ်ၵၼ်ထွမ်ႇၵႂႃႇၸွမ်း ႁႂ်ႈပေႃးသုတ်းသေၵမ်းၼႆၶႃႈဢေႃႈ။ တႃႇတေမႃးလၢတ်ႈလွင်ႈၼႆႉၼႆ ႁဝ်းၶႃႈၵေႃႈ မၢင်ၵမ်းၵေႃႈ လူဝ်ႇလႆႈပွၵ်ႈၵႂႃႇတူၺ်းၶိုၼ်း ငဝ်းလၢႆးမိူဝ်ႈပူၼ်ႉမႃးၶႃႈၼေႃႈ။ ၸဵမ်မိူဝ်ႈ 1027 တႄႇမႃး ႁၢင်ပီ 2023 24 25 လႄႈ မႃးထိုင်တေႃႈလဵဝ်ၼႆႉ ငဝ်းလၢႆးလႅၵ်ႈလၢႆႈၵႂႃႇၸိူင်ႉႁိုဝ် ၵူႈၵေႃႉၵေႃႈႁူႉယူႇၶႃႈ။ ၵူၺ်းၵႃႈ မိူဝ်ႈၼႆႉ ယိင်းငိုၼ်းႁွမ်ၵေႃႈ တေမႃးဢဝ်တႅၵ်ႈၼိူင်းၵၼ်ၵႂႃႇတူၺ်း ၵမ်းဢိတ်းၵမ်းဢိတ်းၼၼ်ႉၶႃႈၼႃႇၼေႃႈ။ ၵေႃႈမႃးဝူၼ်ႉၸွမ်း ဢၼ်ပဵၼ်ယူႇလႄႈ ဢၼ်ႁဝ်းၶႃႈ ငိၼ်းယူႇ ႁူႉယူႇ ႁၼ်ယူႇ ၸဵမ်ၸိူဝ်းၼႆႉၶႃႈ။ ၾၢၵ်ႇၸွႆႈလၢႆႉ ၸွႆႈသျႄးပၼ်ပႃး ယႂ်ႇၼမ်သေၵမ်းၼႆၶႃႈၼေႃႈ။ ပုၼ်ႈတႃႇတေပဵၼ်ႁႅင်းၸႂ်ၼႆၶႃႈဢေႃႈ။ မိူဝ်ႈပၢင်ယၢၼ်သိုၵ်း 1027 ငဝ်းလၢႆးလီၶႃႈၼေႃႈ ဢၼ်ပဵၼ်ၸုမ်းဢူၺ်းလီၶဝ် ယိုတ်းၵုမ်းလႆႈဝဵင်းၼိုင်ႈယဝ်ႉဝဵင်းၼိုင်ႈၼၼ်ႉၼႆၸိုင် ၽွင်းလူင်ၾၢႆႇၼွၵ်ႈမိူင်း မိူင်းၶႄႇ ဝၢင်ႇယီႇ မႃးတီႈၼေႇပျီႇတေႃႇၶႃႈၼေႃႈ။ ၵူၺ်းၵႃႈ မိူဝ်ႈၼႂ်းပီၼႆႉၵူၺ်း လိူၼ်ပူၼ်ႉမႃးၼႆႉ ၶိုၼ်းမႃးတီႈၼေႇပျီႇတေႃႇထႅင်ႈၵမ်းၼိုင်ႈ ၼၼ်သေတႃႉၵေႃႈ ငဝ်းလၢႆးမၼ်းတႄႉၵေႃႈ ဢမ်ႇမိူၼ်ၵၼ်ၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈဢၼ်မႃးၵမ်းဢွၼ်တၢင်းႁေ ၶိုၼ်းမႃးၵမ်းၼႆႉႁေ ၼႆ ငဝ်းလၢႆးၼႂ်းမိူင်းႁဝ်းၶႃႈၵေႃႈ ဢမ်ႇမိူၼ်ၵၼ်ၼၼ်ႉၶႃႈၼႃႇၼေႃႈ။ မိူဝ်ႈမႃးၽွင်းပၢင်ယၢၼ်ႇသိုၵ်း 1027 တိုၵ်ႉႁၢဝ်ႈႁႅင်း သိုၵ်းမၢၼ်ႈတိုၵ်ႉသုမ်းၼၼ်ႉတႄႉၵေႃႈ ပဵၼ်မဵဝ်းၼိုင်ႈ။ ၵႃႈၵႃႈမႃးၵမ်းၼႆႉသမ်ႉ မိူၼ်ၼင်ႇငဝ်းလၢႆး ၼႂ်းၵႄႈၵၢင် သိုၵ်းၶႄႇၵူဝ်းၵၢင်ႉ တင်းသိုၵ်းတဢၢင်း TNLA ၸိူဝ်းၼႆႉၵေႃႈ ငဝ်းလၢႆးမၼ်းၵေႃႈ ဢမ်ႇမိူၼ်မိူဝ်ႈၵမ်းဢွၼ်တၢင်းယဝ်ႉ ပႅၵ်ႇပိူင်ႈဝႆႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ တေလႆႈဝႃႈ 1027 ၼႆႉၼႆၸိုင် ႁဵတ်းႁႂ်ႈသိုၵ်းမၢၼ်ႈလူႉယႂ်ႇသုမ်းၼမ်သေဢမ်ႇၵႃး တုမ်ႉတိူဝ်ႉပႃးၵၢၼ်ပၢႆးမၢၵ်ႈမီးမိူင်းၶႄႇမိူၼ်ၵၼ်ၶႃႈၼေႃႈ။ ၵူၺ်းၵႃႈ လင်လင်ၼႆႉမႃးၼႆၸိုင် လၢႆမူႇလၢႆၸုမ်းၵေႃႈ ၵိုတ်းၵႂႃႇႁေ ယဝ်ႉၵေႃႈ တႅၵ်ႇယၢႆႈၵၼ်မႃး ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈမႃးတူၺ်းထႅင်ႈၾၢႆႇၼိုင်ႈတႄႉၵေႃႈ တေလႆႈႁၼ်ဝႃႈ မီးလွင်ႈတုမ်ႉတိူဝ်ႉၼိူဝ် ၵၢၼ်လုၵ်ႉၽိုၼ်ႉ ၶၢဝ်းႁွင်ႇ ၼူၺ်ႇဢူးတေႃႇလၼ်ႇယေးၶႃႈၼေႃႈ။ မီးလွင်ႈတုမ်ႉယွၼ်ႈၼိူဝ်ၼၼ်ႉ တႄႉတႄႉဝႃႈဝႃႈၼႆၶႃႈ။ ၵူၼ်းၸိူဝ်းလဵပ်ႈႁဵၼ်းပၵ်းတႃတူၺ်းၸွမ်းၵၢၼ်မိူင်းၶဝ်တႄႉၵေႃႈ လၢတ်ႈဝႆႉၼင်ႇၼႆၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ တေႃႈလဵဝ်ၼႆႉတႄႉ ပေႃးဝႃႈမႃးတူၺ်းငဝ်းလၢႆးၼႂ်းမိူင်းၼႆၸိုင် ဢွင်ႈတီႈလမ်ႇလွင်ႈ ၸွမ်းသဵၼ်ႈတၢင်းသၢႆတၢင်း ၸွမ်းၵဵတ်ႉလၢၼ်ႇၵႃႉၶၢႆ တႃႇတေၵပ်းသိုပ်ႇၶဝ်ႈဢွၵ်ႇမိူင်းၶႄႇမိူင်းမၢၼ်ႈ ဢွင်ႈတီႈလမ်ႇလွင်ႈၸိူဝ်းၼႆႉၼႆ ၵမ်ႈၼမ်ၵေႃႈ တေပဵၼ်သိုၵ်းၵူဝ်းၵၢင်ႉ ဢဝ်တီႈယူႇဝႆႉၶႃႈၼေႃႈ။ သိုၵ်းၵူဝ်းၵၢင်ႉႁေ သိုၵ်းမၢၼ်ႈႁေ ႁဵတ်းၼႆၶႃႈဢေႃႈ။ ဢဝ်တီႈယူႇဝႆႉ ဢၼ်တီႈၸိူဝ်းလမ်ႇလွင်ႈၼႆၶႃႈၼေႃႈ။ ယွၼ်ႉၼၼ်လႄႈ ႁဝ်းၶႃႈၵေႃႈ မႃးၵႂႃႇတူၺ်းၶိုၼ်းဝႃႈ မိူဝ်ႈ 1027 ၼၼ်ႉ ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈ။ တေပဵၼ်ဢၼ်ၶၢဝ်းၶၢဝ်းမၼ်းၵူၺ်း ဢမ်ႇၸႂ်ႈႁူဝ်ယွႆႈၼႆၶႃႈဢေႃႈ။ သင်ဝႃႈ ယိင်းငိုၼ်းႁွမ်လၢတ်ႈသင်သေ လွင်ႈလွင်ႈတူၵ်းႁူင်ႈတူၵ်းႁၢႆၵႂႃႇ ပီႈၼွင်ႉႁဝ်းၶႃႈ ၽိူမ်ႉထႅမ်မႃးပၼ်ၶေႃႈမုၼ်းလႆႈၼႆၶႃႈ။ 1027 ၼႆႉၼႆ ၼႂ်းပိုၼ်းလုၵ်ႉၽိုၼ်ႉၵေႃႈလီၶႃႈၼေႃႈ၊ ယဝ်ႉၵေႃႈ ဢၼ်တီႈတိုၵ်းတေႃးသိုၵ်းမၢၼ်ႈၼႆႉၵေႃႈလီၼႆ ၼႂ်းပိုၼ်းၶွင်တပ်ႉသိုၵ်းမၢၼ်ႈၵေႃႈလီ တေလႆႈဝႃႈပဵၼ်ၵၢၼ်လႅၵ်ႈလၢႆႈ ဢၼ်ယႂ်ႇလူင်ဢၼ်ၼိုင်ႈ ဢၼ်တီႈဢမ်ႇယၢမ်ႈတွတ်ႇယၢမ်ႈၺႃးမႃးၶႃႈၼေႃႈ။ မိူၼ်ၸိူင်ႉသိုၵ်းမၢၼ်ႈၼႆႉၵေႃႈ လႆႈသုမ်းၵႂႃႇတိူင်းသိုၵ်းသွင်ဢၼ်ၼၼ်ႉၶႃႈၼႃႇၼေႃႈ မိူဝ်ႈ 1027 ၼႆႉၶႃႈၼႃႇ။ ပေႃးယဝ်ႉၵေႃႈ မိူဝ်ႈတႄႇပဵၼ်မႃးၼႆႉၵေႃႈ ယူႇတီႈဢူၺ်းလီသၢမ်ၸုမ်းၶဝ်ၵေႃႈ ပိုၼ်ၽၢဝ်ႇ ၶေႃႈပိုၼ်ၽၢဝ်ႇၵမ်းဢွၼ်တၢင်းၼၼ်ႉၵေႃႈ လၢတ်ႈပႃးဝႃႈ ပိူဝ်ႈတႃႇတေၵူၼ်ႇပင်း မူၺ်ႉငဝ်းႁၢၵ်ႈတူၼ်ႈတေႃ ၸဝ်ႈဢႃႇၼႃႇသိုၵ်းမၢၼ်ႈ ႁဵတ်းၸိူင်ႉၼႆၶႃႈ လႄႈ မႃးမႅၼ်ႈၸွမ်းၵၢင်ၸႂ် ဢၼ်ၵူၼ်းမိူင်းၶႂ်ႈလႆႈၶႂ်ႈပဵၼ် ယွၼ်ႉပိူဝ်ႈၸိူင်ႉၼၼ်လႄႈ ႁႅင်းၵမ်ႉထႅမ်ၸိူင်ႉၼႆၵေႃႈလႆႈၶႃႈၼေႃႈ။ လႄႈ ၶေႃႈပိုၼ်ၽၢဝ်ႇၶဝ်ၵေႃႈ လၢတ်ႈဝႆႉၸိူင်ႉၼင်ႇၼၼ်ၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ မိူဝ်ႈတႄႇတႄႇမႃး ပၢင်ယၢၼ်ႇသိုၵ်း 1027 ၼႆႉ လိူဝ်သေဝႃႈ တေၵူၼ်ႇပင်း ၸဝ်ႈဢႃႇၼႃႇသိုၵ်းယဝ်ႉ ဢၼ်လမ်ႇလွင်ႈမၼ်းထႅင်ႈၶေႃႈၼိုင်ႈၵေႃႈ တေပဵၼ်ဝႃႈ ပိူဝ်ႈတႃႇတေၽဵဝ်ႈမူၺ်ႉ ၸုမ်းယွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ ၸႃးၽႅၼ်ႉ ၸွမ်းလႅၼ်လိၼ် မိူင်းမၢၼ်ႈ မိူင်းၶႄႇ ၶႃႈၼေႃႈ။ တႃႇတေတီႉၺွပ်းၸိူဝ်းၼၼ်ႉ ယဝ်ႉၵေႃႈ ၸုမ်းၵဵဝ်ႇၶွင်ႈ သိုၵ်းမၢၼ်ႈၵေႃႈလီ ၸုမ်းပျီႇတူႉၸိတ်ႉ ၸိူဝ်းၵဵဝ်ႇၶွင်ႈၸွမ်း ၵၢၼ်ယွၵ်ႇလႅၼ်ၸိူဝ်းၼႆႉၵေႃႈလီ ၶႃႈၼေႃႈ ၼႂ်းၶွမ်ႇပၼီႇ ၸိူဝ်းၼႆႉၶႃႈၼေႃႈ ပိူဝ်ႈတႃႇတေၽဵဝ်ႈမူၺ်ႉၼႆသေ လႆႈပဵၼ်မႃး 1027 ၼႆၶႃႈ။ လႄႈ မၢင်ၸိူဝ်းၵေႃႈ လၢတ်ႈငၢႆႈငၢႆႈဝႃႈ ယွၼ်ႉမိူင်းၶႄႇပၼ်ၾႆးၶဵဝ်လႄႈ ၸင်ႇၵွႆႈပဵၼ်မႃး ၼႆၼၼ်ႉၶႃႈၼႃႇၼေႃႈ ၸင်ႇၵွႆႈပဵၼ်မႃးၼႆၶႃႈဢေႃႈ။ ၵူၺ်းၵႃႈ မိူၼ်ဝႃႈ ငဝ်းလၢႆးၵေႃႈ လႅၵ်ႈလၢႆႈ ၽႃႇမိုဝ်းယဵၼ်းပဵၼ်လင်မိုဝ်းၵႂႃႇ မိူၼ်ၵၼ်ၼႆၶႃႈဢေႃႈ။ ယွၼ်ႉသင်လႄႈ လူင်ပွင်ၸိုင်ႈၶႄႇ သမ်ႉၶႂ်ႈၽဵဝ်ႈမူၺ်ႉ ၸုမ်းၸႃးၽႅၼ်ႉၼႆလႃႇ ၼႆၸိုင် ဢၼ်ၺႃးတၢမ်ႇ ၺႃးယွၵ်ႇလႅၼ်ၸိူဝ်းၼႆႉ ၵူၼ်းမိူင်းၶႄႇၵေႃႈ ၺႃးၼမ်ၶႃႈၼေႃႈ။ ၶႄႇၼင်ႇၵၼ်ၵေႃႈ ၶိုၼ်းယွၵ်ႇလႅၼ်ၵၼ်ၸိူဝ်းၼႆႉၶႃႈဢေႃႈ။ ၵူၺ်းၵႃႈ ၸုမ်းယွၵ်ႇလႅၼ်ၼႆႉ သမ်ႉမႃးမီးတီႈၼႂ်းမိူင်းၸွမ်းလႅၼ်လိၼ်ၶႃႈၼေႃႈ၊ ၼႂ်းမိူင်းတႆးပွတ်းႁွင်ႇ လႅၼ်လိၼ်မိူင်းမၢၼ်ႈ မိူင်းၶႄႇ သမ်ႉယွၵ်ႇလႅၼ်ၵူၼ်းမိူင်းၶႄႇ ႁဵတ်းၼႆၶႃႈ။ ၸင်ႇလႆႈဝႃႈ လူင်ပွင်ၸိုင်ႈမိူင်းၶႄႇၵေႃႈ မီးၸႂ်တီႈဝႃႈ ၶႂ်ႈၽဵဝ်ႈမူၺ်ႉၼၼ်ႉၶႃႈၼႃႇၼေႃႈ။ ဢၼ်တီႈၵူႈၵေႃႉဝႃႈ မိူင်းၶႄႇပၼ်ၾႆးၶဵဝ်ႁႂ်ႈတိုၵ်းတေႃး ၸိူင်ႉၼၼ်ၶႃႈဢေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼၼ်ႉ တေလႆႈဝႃႈ တႃႇတေပဵၼ်မႃး 1027 ၵေႃႈ ဢမ်ႇငၢႆႈငၢႆႈ။ မိူၼ်ၼင်ႇၸုမ်းဢူၺ်းလီ ၸိူဝ်းၼႆႉၵေႃႈ လႆႈဢဝ်ၶၢဝ်းယၢမ်း ႁႄႈၵေႃႈ ႁၢင်ႈႁႅၼ်း တႄႉတႄႉဝႃႈဝႃႈ မိူၼ်ၵၼ်ၼႆၶႃႈ။ မိူဝ်ႈၽွင်းၼင်ႇၼၼ်ၼႆ မိူင်းမၢၼ်ႈၼႆႉ သိုၵ်းမၢၼ်ႈၶႃႈၼေႃႈ သိုၵ်းမၢၼ်ႈၼႆႉ ၶဝ်တေတိူဝ်းၵႂႃႇၶဝ်ႈဢွၵ်ႇၵပ်းသိုပ်ႇၵၼ်ၸွမ်းတၢင်းမိူင်းရတ်ႉသျႃး ၼမ်လိူဝ်သေမိူင်းၶႄႇၼႆၶႃႈ။ မိူဝ်ႈၽွင်း ႁၢင်ပီ 2023 ၸိူဝ်းၼႆႉၶႃႈၼေႃႈ မိူဝ်ႈတႄႇ 1027 ၸိူဝ်းၼၼ်ႉၶႃႈ။ ပေႃးမႃးတူၺ်းလွင်ႈၵပ်းသိုပ်ႇၸွမ်းမိူင်းၶႄႇၼႆၵေႃႈ တေယဵၼ်ဝႆႉဢိတ်း တေဢမ်ႇပေႃးၼမ်တၢၼ်ႇရတ်ႉသျႃးၶႃႈၼေႃႈ။ ၼႂ်းၶၢဝ်ႇၸိူဝ်းၼႆႉ ႁဝ်းၶႃႈၵေႃႈတေလႆႈႁၼ်ဝႃႈ ၸွမ်ၸိၵ်းသိုၵ်းမၢၼ်ႈ ၵမ်းၵမ်းၵႂႃႇမိူင်းရတ်ႉသျႃး ဝႃႈၸိူင်ႉၼႆၶႃႈၼေႃႈ။ မိူဝ်ႈၽွင်းၼၼ်ႉၵေႃႈ ပဵၼ်ၸိူင်ႉၼင်ႇၼၼ်ၼႆၶႃႈ။ လႄႈ 1027 ၼႆႉၵေႃႈ မိူၼ်ဝႃႈၶႃႈၼေႃႈ သိုၵ်းမၢၼ်ႈလႆႈလူႉသုမ်းလၢႆလၢႆဝဵင်း တၢင်းပွတ်းႁွင်ႇ သုတ်းလူင်း ထွႆလူင်း ထွႆလူင်းၵႂႃႇထိုင်တီႈလႅၼ်လိၼ်တၢင်းမိူင်းမၢၼ်ႈ တၢင်းမၼ်းတလေးၸိူဝ်းၼႆႉ လႄႈ ငဝ်ႈငုၼ်းတိူင်းသိုၵ်း ၸဵင်ႇႁွင်ႇဝၼ်းဢွၵ်ႇ ယႃႉမႃႉၶႃႉ လႃႈသဵဝ်ႈၵေႃႈလႆႈသုမ်းၵႂႃႇ ယဝ်ႉၵေႃႈ ဝဵင်းၸိူဝ်းၼႆႉၵေႃႈလႆႈသုမ်းၵႂႃႇ မွၵ်ႈ 20 ပၢႆပၢႆ ၸိူဝ်းၼႆႉ ဢၼ်ၼႆႉပဵၼ်မိူဝ်ႈ 1027 ၼၼ်ႉၼႆၶႃႈၼေႃႈ။ လႄႈ ၼႂ်းပီ 2024 မွၵ်ႈလိူၼ်ထူၼ်ႈ 8 လိူၼ်ဢေႃးၵၢတ်ႉၼႆႉ မိူဝ်ႈၼၼ်ႉၵေႃႈ တေလႆႈဝႃႈ 1027 ၵမ်းၼိုင်ႈၵမ်းသွင်ၵေႃႈ လႆႈဝႃႈ တိုၵ်ႉငဝ်းလၢႆးတိုၵ်ႉႁႅင်းယူႇမိူၼ်ၵၼ်ၶႃႈၼေႃႈ။ ၵူၺ်းၵႃႈ မိူဝ်ႈ 2024 ၵၢင်ပီၸိူဝ်းၼႆႉၼႆ ၽွင်းလူင်ၾၢႆႇၼွၵ်ႈမိူင်း မိူင်းၶႄႇ မႃးဢွၵ်ႇၶၢဝ်းတၢင်းမႃးတီႈမိူင်းမၢၼ်ႈ မႃးႁူပ်ႉထူပ်းၸွမ်းသိုၵ်းမၢၼ်ႈ မိူဝ်ႈၼၼ်ႉ ငဝ်းလၢႆးပဵၼ်မဵဝ်းၶႃႈၼေႃႈ။ လႄႈ မိူဝ်ႈလိူၼ်ပူၼ်ႉမႃးၼႆႉၵေႃႈ မႃးၵႂႃႇထႅင်ႈၵမ်းၼိုင်ႈ ငဝ်းလၢႆးသမ်ႉပဵၼ်ထႅင်ႈမဵဝ်းၼိုင်ႈၼႆၶႃႈဢေႃႈ။ မိူဝ်ႈ 2024 ၼၼ်ႉၼႆၸိုင် 2024 ၸမ်သဵင်ႈ မိူဝ်ႈၼၼ်ႉၼႆ မီးၶၢဝ်ႇဢွၵ်ႇမႃးတီႈဢၼ်ႁူဝ်ၼႃႈသိုၵ်းၶႄႇၵူဝ်းၵၢင်ႉ ၽူင်တႃႉသျိၼ်ႇၶႃႈၼေႃႈ ၺႃးတီႉၺွပ်းတီႈမိူင်းၶႄႇၼႆၼၼ်ႉၶႃႈ။ မိူဝ်ႈၼၼ်ႉၵေႃႈ မီးၶၢဝ်ႇဢွၵ်ႇၵမ်းၼိုင်ႈ ပႆႇယဝ်ႉၵေႃႈ သိုၵ်းမၢၼ်ႈၵေႃႈ လႆႈသုမ်းဝဵင်းၵႂႃႇလၢႆလၢႆဝဵင်း ၸိူဝ်းၼႆႉၶႃႈၼေႃႈ။ မိူဝ်ႈၼၼ်ႉ ငဝ်းလၢႆးတေပဵၼ်ၼင်ႇၼၼ်ၼႆၶႃႈဢေႃႈ။ ၵူၺ်းၵႃႈ ဝၢႆးလင်ၼႆႉမႃးၵေႃႈ လႅၵ်ႈလၢႆႈ မိူၼ်ၸိူင်ႉ TNLA ဝႃႈ MNDAA ၸိူဝ်းၼႆႉၵေႃႈ တေဝႃႈႁိုဝ် ၼႂ်းၵႄႈၼႂ်းၵၢင်မၼ်းၵေႃႈ ဢမ်ႇပေႃးၽွမ်ႉႁူမ်ႈၵၼ် မိူၼ်ၸိူင်ႉပူၼ်ႉမႃးယဝ်ႉ ၵႆႉမီးလွင်ႈ တွၵ်ႇတႅၵ်ႇၽိတ်းမေႃးၵၼ်ၶႃႈၼေႃႈ။ လႄႈ ဝၢႆးလင်လင်ၼႆႉမႃးၼႆ သိုၵ်းၶႄႇၵူဝ်းၵၢင်ႉၵေႃႈ ဢမ်ႇႁူမ်ႈၸွမ်း NUG ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ လႃႈသဵဝ်ႈၼႆ မိူဝ်ႈဢွၼ်တၢင်းပဵၼ်ၵူဝ်းၵၢင်ႉၵေႃႈ ဝၢႆးလင်ၼႆႉမႃးၵေႃႈ ၶိုၼ်းပဵၼ်သိုၵ်းမၢၼ်ႈၶဝ်ယူႇၶိုၼ်း ၸိူင်ႉၼႆၶႃႈဢေႃႈ။ လႅၵ်ႈလၢႆႈမႃး ၼႂ်းၶၢဝ်းတၢင်းပီ 2 ပီၼႆႉၶႃႈၼေႃႈ ၵေႃႈလႆႈႁၼ်မီးလွင်ႈလႅၵ်ႈလၢႆႈၵႂႃႇ တင်းၼမ်တင်းလၢႆၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ မိူၼ်ၸိူင်ႉၼင်ႇ သိုၵ်းဝႃႉ ဢၼ်ပဵၼ်သိုၵ်းၸုမ်းယိပ်းၵွင်ႈၵၢင်ႇ ဢဵၼ်ႁႅင်းယႂ်ႇလိူဝ်သေပိူၼ်ႈ ၼႂ်းမိူင်းတႆးပွတ်းႁွင်ႇၼႆၵေႃႈ ယၢမ်ႈပိုၼ်ၽၢဝ်ႇဝႃႈ တေဢမ်ႇၵမ်ႉၸွႆႈၶိူင်ႈယိပ်းၵွင်ႈၵၢင်ႇ တီႈၸုမ်းၸၢဝ်းၶိူဝ်းၸိူဝ်းၼႆႉၶႃႈၼေႃႈ ၸုမ်းယိပ်းၵွင်ႈၸိူဝ်းၼႆႉၼႆၵေႃႈ လႆႈပိုၼ်ၽၢဝ်ႇႁေ ႁွင်ႉဢုပ်ႇၵုမ်ၵၼ် တႄႉတႄႉဝႃႈဝႃႈ မိူၼ်ၵၼ်ၼႆၼၼ်ႉၶႃႈဢေႃႈ။ ယဝ်ႉၵေႃႈ ႁႅင်းဢီးတီႈမိူင်းၶႄႇၵေႃႈ မႃးတုမ်ႉယွၼ်ႈထိုင်လၢႆမူႇလၢႆၸုမ်း ဢမ်ႇဝႃႈတေပဵၼ် ၵူဝ်းၵၢင်ႉ TNLA လႄႈ ၸၢဝ်းၶိူဝ်းလၢႆဢၼ်ၶႃႈၼေႃႈ ၸိူဝ်းၸုမ်းယိပ်းၵွင်ႈၵၢင်ႇ ၸိူဝ်းမီးၸွမ်းလႅၼ်လိၼ်မိူင်းမၢၼ်ႈ မိူင်းၶႄႇ မိူၼ်ၸိူင်ႉၼႂ်းမိူင်းတႆးပွတ်းႁွင်ႇ မိူင်းၶၢင် ၸိူဝ်းၼႆႉၶႃႈၼေႃႈ ဢၼ်တီႈတူင်ႉၼိုင်ယူႇၸိူဝ်းၼႆႉၵေႃႈ မႃးမီးလွင်ႈတုမ်ႉယွၼ်ႈတႄႉတႄႉဝႃႈဝႃႈၼႆၶႃႈ။ ထိုင်တီႈ TNLA ၵေႃႈလႆႈပွႆႇၽႃႈဝဵင်းၵႂႃႇလၢႆလၢႆဢၼ်ႁေ သိုၵ်းမၢၼ်ႈလႆႈၶိုၼ်းမႃး မိူၼ်ၸိူင်ႉတၢင်းၼွင်ၶဵဝ် ၵျွၵ်ႉမႄး သီႇပေႃႉ ၸိူဝ်းၼႆႉၶႃႈၼေႃႈ လႆႈသုမ်းၵႂႃႇတႄႉတႄႉဝႃႈဝႃႈၼႆၶႃႈဢေႃႈ။ လႄႈ ႁဝ်းၶႃႈၵေႃႈတေငိၼ်းယူႇၶႃႈၼေႃႈဝႃႈ ပေႃးပဵၼ်သိုၵ်းၶႄႇၵူဝ်းၵၢင်ႉၼႆ တေပဵၼ် တေဝႃႈႁိုဝ် ပဵၼ်ၶွၼ်ႉတဝ်ႉၶႄႇၼႆ တေၵႆႉလၢတ်ႈၶႃႈၼေႃႈ။ ပေႃးတဢၢင်းၼႆတႄႉၵေႃႈ ၶႄႇဢမ်ႇလႆႈၸႂ်ၶဝ်ၼႆၵေႃႈ တေၵႆႉငိၼ်းယူႇၶႃႈၼေႃႈ။ ၼႂ်းၼၼ်ႉၵေႃႈမီး ၽူႈလဵပ်ႈႁဵၼ်းၵၢၼ်မိူင်းၶဝ် ၸိူဝ်းၼႆႉ ထတ်းသၢင်ၶႃႈၼေႃႈ။ မိူင်းၶႄႇၵေႃႈ ၶဝ်ၵေႃႈဢမ်ႇပေႃး လွင်ႈတၢင်းတီႈဢၼ်ၶဝ်ဢမ်ႇပေႃးၵျိူၵ်ႈ ဢမ်ႇပေႃးလႆႈၸႂ်သိုၵ်းတဢၢင်း TNLA တႄႉၵေႃႈ ယွၼ်ႉပိူဝ်ႈၶဝ်ဢမ်ႇႁဵတ်းၸွမ်း လွင်ႈတိုဝ်းၵမ်သဵၼ်ႈတၢင်း ဢၼ်မိူင်းၶႄႇၶႂ်ႈပဵၼ်ၶႃႈၼေႃႈ။ ယဝ်ႉၵေႃႈ ၾၢႆႇၼိုင်ႈၵေႃႈ TNLA ၵေႃႈတေမီးလွင်ႈၵပ်းသိုပ်ႇၸွမ်း PDF ၸိူဝ်းၼႆႉၶႃႈၼေႃႈ ၸုမ်းလုၵ်ႉၽိုၼ်ႉၶၢဝ်းႁွင်ၸိူဝ်းၼႆႉ လီၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ၶႄႇဢမ်ႇပေႃးႁၼ်လီၼႆၶႃႈဢေႃႈ။ ၵေႃႈမီးယူႇလၢႆလွင်ႈလၢႆတၢင်းၶႃႈၼေႃႈ။ ယွၼ်ႉၼၼ်လႄႈ တေလႆႈႁၼ်ဝႃႈ ႁႅင်းဢီးမၼ်းၵေႃႈမႃးလၢႆလၢႆၵမ်းၶႃႈၼေႃႈ။ မၢင်တီႈၵေႃႈ လႆႈပွႆႇၽႃႈလူၺ်ႈသဵင်ၵွင်ႈဢမ်ႇတႅၵ်ႇႁေ ပၼ်သိုၵ်းမၢၼ်ႈၵႂႃႇၶိုၼ်းႁေ မၢင်တီႈၵေႃႈ တိုၵ်းတေႃးၵၼ် ဢီးဢီးဢွတ်းဢွတ်းႁေ လႆႈသုမ်းၵႂႃႇၶိုၼ်းႁေ ႁဵတ်းၸိူင်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၼႆႉၵေႃႈပဵၼ်ငဝ်းလၢႆးတီႈဝႃႈ 1027 ၶႃႈၼေႃႈ ဢၼ်တီႈတႄႇပဵၼ်မႃးၵမ်းၼိုင်ႈၵမ်းသွင် မိူဝ်ႈပူၼ်ႉလႄႈ တေႃႇပေႃးထိုင်တေႃႈလဵဝ်ၼၼ်ႉၶႃႈ။ ပေႃးၼၼ် ႁဝ်းၶႃႈၶိုၼ်းမႃးတူၺ်း မၼ်းၵေႃႈတေမီးယူႇလၢႆၸုမ်းၼၼ်ႉၶႃႈၼႃႇၼေႃႈ ဢၼ်ႁူမ်ႈၵၼ်တိုၵ်းတေႃးသိုၵ်းမၢၼ်ႈႁေ ယိုတ်းလႆႈလၢႆလၢႆဝဵင်း။ လၵ်းလၵ်းမၼ်း ႁဝ်းၶႃႈၵေႃႈတေလႆႈႁၼ်ဝႃႈ မၼ်းမီးသိုၵ်းၶႄႇၵူဝ်းၵၢင်ႉ သိုၵ်းတဢၢင်း ယဝ်ႉၵေႃႈၸုမ်း PDF ၸုမ်းလုၵ်ႉၽိုၼ်ႉၶၢဝ်းႁွင်ၼႆၶႃႈၼေႃႈ။ ဢၼ်ၼႆႉၵေႃႈတေလႆႈႁၼ်ၸိူင်ႉၼင်ႇၼၼ်ၶႃႈ။ မိူဝ်ႈပႆႇပဵၼ် 1027 ၼၼ်ႉၼႆ ၼႂ်းမိူင်းတႆးပွတ်းႁွင်ႇၼႆႉၼႆ ဢၼ်တီႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢဵၼ်ႁႅင်းယႂ်ႇႁေ ၵုမ်းၵမ်လႆႈၼႃႈတီႈၼမ်လိူဝ်သေပိူၼ်ႈ ၵေႃႈတေပဵၼ်သိုၵ်းဝႃႉၶႃႈ တေပဵၼ်ၸုမ်းသိုၵ်းဝႃႉ UWSA ၼႆၶႃႈၼေႃႈ။ ၵူၺ်းၵႃႈ လင်လင်ၼႆႉမႃး ၽိူဝ်ႇဝႃႈ 1027 တႄႇမႃးယဝ်ႉၼႆၸိုင် မိူၼ်ၸိူင်ႉ TNLA ယဝ်ႉၵေႃႈ သိုၵ်းၶႄႇၵူဝ်းၵၢင်ႉ MNDAA ၸိူဝ်းၼႆႉၵေႃႈ ပိုၼ်ႉတီႈၼႃႈလိၼ်ဢၼ်ၶဝ်ၵုမ်းၵမ် ၼမ်ၶိုၼ်ႈမႃးၶႃႈၼေႃႈ ၼမ်ၶိုၼ်ႈမႃးလိူဝ်သေၵဝ်ႇၼႆၶႃႈဢေႃႈ။ မိူၼ်ၸိူင်ႉတၢင်းၵုင်းၸၢင်ႉ လဝ်ႉၵၢႆး ၶျိၼ်းသျွေႇႁေႃႇ ၵူတ်ႉၶၢႆ ၽွင်းသႅင် မိူင်းၵူဝ်း ပၢင်သၢင်း ၵိဝ်ႇၵူတ်ႉ ၵုၼ်လူင် သႅၼ်ဝီ ၸိူဝ်းၼႆႉၶႃႈၼေႃႈ။ မၢင်ဢၼ်မၼ်းၵေႃႈ တိုၼ်းပႃးဝႆႉၼႂ်းၼႃႈလိၼ် ဢုပ်ႉပိူင်ႇၽွင်းငမ်း ႁင်းၶေႃၵူဝ်းၵၢင်ႉ ၸိူဝ်းၼႆႉယူႇယဝ်ႉ။ ၵူၺ်းၵႃႈ မၢင်ဢၼ်ၵေႃႈ တိုၵ်ႉႁႃလႆႈမႃး ဝၢႆး 1027 ၼႆႉၵူၺ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ လႄႈ TNLA လႆႈဝႆႉၼႃႈတီႈၼမ်ၼႆသေတႃႉ ၼႂ်းႁၢင်ပီ 2025 မႃး 2026 ၼႆႉ ၶဝ်ၵေႃႈလႆႈသုမ်းၵႂႃႇၼမ်မိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉဢၼ်ပဵၼ်ၵမ်းလိုၼ်းသုတ်းၼႆႉၵေႃႈ ၼႂ်းလိူၼ်ၾႅပ်ႉဝႃႇရီႇ လိူၼ်ထူၼ်ႈသွင် ဢၼ်ပၢင်တိုၵ်းၵၼ်တီႈၵူတ်ႉၶၢႆၼၼ်ႉၶႃႈၼေႃႈ။ တီႈၵူတ်ႉၶၢႆၼၼ်ႉၼႆၵေႃႈလႆႈသုမ်းၵႂႃႇၼႃႈလိၼ်ၼႃႈတီႈ လႆႈဝႃႈၼမ်ယူႇၶႃႈၼေႃႈ။ ႁႄႉ တေႃႇပေႃးမႃးထိုင်တေႃႈလဵဝ် ဢၼ်တိုၵ်ႉၵုမ်းလႆႈၼႃႈတီႈၼမ်ၼႆႉၵေႃႈ တေပဵၼ်သိုၵ်းၶႄႇၵူဝ်းၵၢင်ႉ MNDAA ၼၼ်ႉၶႃႈ။ မိူၼ်ၼႆၼင်ႇၵဝ်ႇ ဢၼ်တီႈ TNLA လႆႈထွႆဢွၵ်ႇၵူတ်ႉၶၢႆၼၼ်ႉၵေႃႈ ၵမ်ႈၽွင်ႈတႄႉၵေႃႈဝႃႈပဵၼ်မိူင်းၶႄႇပၼ်ၾႆးၶဵဝ် ႁႂ်ႈၵူဝ်းၵၢင်ႉတိုၵ်းတေႃးၼၼ်ႉၶႃႈၼေႃႈ၊ ႁႂ်ႈၽၢႆႇတိုၵ်း ႁႂ်ႈၽၢႆႇယွမ်း ၸိူင်ႉၼင်ႇၼႆၶႃႈ။ ၵူၺ်းၵႃႈ တႃႇတေၼႄသၢၵ်ႈသေႇလၵ်းထၢၼ်လႆႈ တႅတ်ႈတႅတ်ႈတေႃးတေႃးၼၼ်ႉတႄႉၵေႃႈ ဢမ်ႇမီးၽႂ်ယိုၼ်ယၼ်လႆႈၼၼ်ႉၶႃႈၼေႃႈ၊ ၵေႃႈပဵၼ်ၶေႃႈထတ်းသၢင် ၶေႃႈၶၢတ်ႈလၢမ်း ၸိူင်ႉၼင်ႇၼႆၵူၺ်းၶႃႈဢေႃႈ။ ပေႃးႁဝ်းၶႃႈမႃးတူၺ်းၼႂ်း သိုၵ်းတဢၢင်း TNLA ၵေႃႈလၢတ်ႈဢွၵ်ႇလၢႆၵမ်းၶႃႈၼေႃႈ၊ လႄႈဢွၵ်ႇပႃးၶေႃႈပိုၼ်ၽၢဝ်ႇၸိူဝ်းၼႆႉ ဝႃႈၺႃးမိူင်းၶႄႇပၼ်ႁႅင်းဢီး ၼႆၼၼ်ႉၶႃႈၼေႃႈ၊ ပၼ်ႁႅင်းဢီး လႆႈထွႆဢွၵ်ႇၸိူင်ႉၼႆၶႃႈ။ ၵူၺ်းၵႃႈ ၵဵဝ်ႇလူၺ်ႈတီႈၵူတ်ႉၶၢႆၼႆႉတႄႉၵေႃႈ ဢမ်ႇႁၼ်ပိုၼ်ၽၢဝ်ႇဢွၵ်ႇတႄႉတႄႉဝႃႈဝႃႈၶႃႈၼေႃႈ ဝႃႈပႃးႁႅင်းဢီးမိူင်းၶႄႇႁႃႉ ဢမ်ႇပႃးၸိူင်ႉၼႆၶႃႈဢေႃႈ။ ၵေႃႈဢမ်ႇလႆႈႁၼ်တႄႉတႄႉဝႃႈဝႃႈ ၵူၺ်းၵႃႈ ၶေႃႈၶၢတ်ႈလၢမ်းတႄႉၵေႃႈ မီးၸိူင်ႉၼင်ႇၼၼ်ၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈမႃးတူၺ်းၼႆၸိုင် ႁဝ်းၶႃႈၵေႃႈတေလႆႈႁၼ်ဝႃႈ ၸွမ်းၵုင်ႇတၢင်းၶႃႈၼေႃႈ လိူဝ်သေလႃႈသဵဝ်ႈယဝ်ႉ မိူၼ်ၸိူင်ႉ ၸွမ်းသၢႆတၢင်းသႅၼ်ဝီ ၵူတ်ႉၶၢႆ မူႇၸေႊ 105 လၵ်း ၸိူဝ်းၼႆႉ တေပဵၼ်ၵူဝ်းၵၢင်ႉဢဝ်တီႈယူႇဝႆႉၵမ်ႈပႃႈၼမ်ၼၼ်ႉၶႃႈၼႃႇၼေႃႈ။ တႃႇတေႁဵတ်းသဵၼ်ႈတၢင်းၵပ်းသိုပ်ႇၵႃႉၶၢႆၸွမ်းမိူင်းၶႄႇၼႆၶႃႈဢေႃႈ။ ထႅင်ႈၾၢႆႇၼိုင်ႈ မိူင်းၶႄႇၵေႃႈ ဝၢႆးသေပဵၼ် 1027 ယဝ်ႉၵေႃႈ တုမ်ႉတိူဝ်ႉၵၢၼ်ပၢႆးမၢၵ်ႈမီးၶဝ်မိူၼ်ၵၼ်ၶႃႈၼေႃႈ။ လႄႈ ဝၢႆးၼႆႉမႃး ၶဝ်ၵေႃႈၶႂ်ႈၶိုၼ်းတႄႇၵၢၼ်ၵႃႉၶၢႆၶိုၼ်းၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၶူင်းၵၢၼ် သဵၼ်ႈတၢင်းႁွပ်ႈလူၵ်ႈ BRI ၸိူဝ်းၼႆႉၶႃႈၼေႃႈ တႃႇတေႁဵတ်းသၢင်ႈလႆႈၸိူဝ်းၼႆႉၼႆၸိုင် ၶဝ်ၵေႃႈၶိုၼ်းၶႂ်ႈၶတ်းၸႂ်မႃးၶႃႈၼေႃႈ။ ၶိုၼ်းပၼ်ႁႅင်းဢီးၾၢႆႇၼိုင်ႈႁေ ယဝ်ႉၵေႃႈ ၵႂႃႇပၼ်ႁႅင်းၸွႆႈထႅမ်ၾၢႆႇၼိုင်ႈ ၸိူင်ႉၼင်ႇၼႆၶႃႈ။ ပေႃးတေဢဝ်မိူင်းၶႄႇဝႃႈတႄႉၵေႃႈ ဢၼ်ၶဝ်ၶႂ်ႈလႆႈၶႂ်ႈပဵၼ်တႄႉၵေႃႈ ပိူဝ်ႈတႃႇၸွမ်းလႅၼ်လိၼ် မီးလွင်ႈမၼ်ႈၼိမ်သဝ်း ပိူဝ်ႈတႃႇတေၵၢၼ်ၵႃႉၶၢႆ ၶႅမ်ႉလႅပ်ႈလီငၢမ်းၶႃႈၼေႃႈ။ ယဝ်ႉၵေႃႈ တႃႇတေၵႅတ်ႇၶႄႁႄႉၵင်ႈပၼ်ၵၢၼ်ပၢႆးမၢၵ်ႈမီးၶဝ် ဢၼ်မႃးမီးယူႇတီႈၼႂ်းမိူင်းမၢၼ်ႈၶႃႈၼေႃႈ။ ဢမ်ႇဝႃႈတေပဵၼ်ၶုတ်းႁႄႈ ၶုတ်းၶမ်း ၶုတ်းဢဝ်ၼမ်ႉမၼ်းမဵၼ် ၸိူဝ်းၼႆႉ ထၢၼ်ႇႁိၼ်ၸိူဝ်းၼႆႉၶႃႈၼေႃႈ ၶွမ်ႇပၼီႇမိူင်းၶႄႇ ၸိူဝ်းၼႆႉ ဢၼ်တီႈၶဝ်မႃးလူင်းတိုၼ်းလၢင်းဝႆႉ ၼင်ႇႁိုဝ်တေဢမ်ႇပဵၼ်ပၢင်တိုၵ်းႁေ ၵႂႃႇတိူမ်ႈတိူဝ်ႉ တေဢမ်ႇလူႉသုမ်းၽွၼ်းပၢင်ႈၽွၼ်းလီ ပၢႆးမၢၵ်ႈမီးၶဝ်ၼၼ်ႉၵေႃႈ ပိူဝ်ႈတႃႇတေၵႅတ်ႇၶႄႁႄႉၵင်ႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ သင်ၸိူဝ်ႉဝႃႈ မီးလွင်ႈတုမ်ႉတိူဝ်ႉမႃး ၶဝ်ၵေႃႈတိုၼ်းတေပၼ်ႁႅင်းဢီးယူႇယဝ်ႉၶႃႈၼေႃႈ လႄႈ ၸုမ်းယိပ်းၵွင်ႈၵၢင်ႇၵမ်ႈၼမ်ၵေႃႈ ဢမ်ႇလွတ်ႈလႆႈၼၼ်ႉၶႃႈၼႃႇၼေႃႈ လႆႈပိုင်ႈဢိင်ၼႆလႄႈ ၵေႃႈၵႃႈလႆႈႁဵတ်းၸွမ်းၵေႃႈမီးမႃးၶႃႈ။ ပေႃးမႃးတူၺ်းၼႆၸိုင် မိူၼ်ၸိူင်ႉၵူဝ်းၵၢင်ႉၼႆၵေႃႈ လႆႈၼႃႈတီႈဝႆႉၼမ် ၶႄႇၵေႃႈပၼ်ႁႅင်း ယွၼ်ႉပိူဝ်ႈမိူၼ်ဝႃႈၶႃႈၼေႃႈ ၶဝ်ၵေႃႈႁဵတ်းၸွမ်းၼင်ႇမိူင်းၶႄႇၶႂ်ႈလႆႈၶႂ်ႈပဵၼ်လႆႈ ၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈမႃးတူၺ်းၼႂ်းလိူၼ်ဢေႇပရႄႇ ၼႂ်းမိူဝ်ႈလိူၼ်ထူၼ်ႈသီႇပူၼ်ႉမႃးၼႆႉ ၼႆၸိုင် တၢင်းၼမ်ႉတူႈၶႃႈၼေႃႈ ၸွမ်းမေႃႇႁႄႈ ၸိူဝ်းၼႆႉၶႃႈ တီႈဢၼ်ၶုတ်းႁႄႈ ၸိူဝ်းၼႆႉၶႃႈဢေႃႈ တၢင်းပွတ်းတူၵ်းၼမ်ႉတူႈ ၸိူဝ်းၼႆႉၶႃႈ လႆႈႁၼ်မီးၸွမ်ပိဝ်ၶႃႈၼေႃႈ မီးၸွမ်ပိဝ်ၵူဝ်းၵၢင်ႉ ပၵ်းဝႆႉၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢင်ၵေႃႉၵေႃႈယင်းဝႃႈ မၼ်းပဵၼ်ဢွင်ႈတီႈဢၼ်ၶွမ်ႇပၼီႇၶႄႇၶဝ်ပၵ်းတႃၶႃႈၼေႃႈ ၶႂ်ႈလႆႈၼၼ်ႉၶႃႈၼေႃႈ တႃႇတေၶုတ်းႁႄႈ ၶုတ်းႁၢင်ႈ ၸိူဝ်းၼႆႉၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢင်ၽဝ်ႇၵေႃႈ တေထိုင်ၶၵ်ႉတွၼ်ႈတီႈဝႃႈ ၵူဝ်းၵၢင်ႉတေမႃးၵုမ်းႁႃႉ ဢမ်ႇၼၼ်ၵေႃႈ TNLA တေပၼ်ၶႂၢင်ႉႁႂ်ႈ ၶွမ်ႇပၼီႇၶႄႇၸိူဝ်းၼႆႉ မႃးၶုတ်းႁႃႉသင်ႁႃႉၶႃႈၼေႃႈ တေၸၢင်ႈပဵၼ်ၵႂႃႇလိူဝ်သေၵဝ်ႇၼၼ်ႉၶႃႈၼေႃႈ ၵေႃႈၶၢတ်ႈလၢမ်းဝႆႉ ၸိူင်ႉၼင်ႇၼႆၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇတေႃႈလဵဝ်ၼႆႉၵေႃႈ ၸွမ်းပိုၼ်ႉတီႈ ဢၼ်ပဵၼ်ၵူဝ်းၵၢင်ႉၶဝ်ၵုမ်းၵမ် ႁဝ်းၶႃႈၵေႃႈတေလႆႈႁၼ်ဝႃႈ မၼ်းၶႂ်ႈငၢႆး မိူင်းတႆးယႃႇယႃႇသေတႃႉ မၼ်းၵေႃႈဢမ်ႇပေႃးမိူၼ်မိူင်းတႆးယဝ်ႉၶႃႈၼေႃႈ မိူၼ်ၸိူင်ႉၶႂ်ႈယဵၼ်းပဵၼ်မိူင်းၶႄႇၵႂႃႇၸိူဝ်းၼႆႉၶႃႈ ၸဵမ်ဢဝ်လိၵ်ႈလၢႆး ယဝ်ႉၵေႃႈ ဝႃႈ ၵူႈဢၼ်ၵူႈမဵဝ်းၶႃႈၼေႃႈ မိူၼ်ၸိူင်ႉတၢင်းသႅၼ်ဝီၼႆႉ ႁဝ်းၶႃႈႁၼ်ႁဵတ်းၵႂႃႇပွႆးသွၼ်းၼမ်ႉဝႃႈ ပွႆးပီမႂ်ႇတႆးဝႃႈ ၸိူဝ်းၼႆႉၵေႃႈ မီးပႃးလိၵ်ႈတႆးႁေ လိၵ်ႈၶႄႇႁေ ၸိူဝ်းၼႆႉၶႃႈၼႃႇၼေႃႈ။ မိူၼ်ၸိူင်ႉသႅၼ်ဝီၼႆႉၵေႃႈ ဢမ်ႇႁွင်ႉသႅၼ်ဝီယဝ်ႉၶႃႈၼေႃႈ တီႈတဵင်ႈမိူဝ်ႈၵူႈပွၵ်ႈႁဝ်းၶႃႈဝႃႈ ပဵၼ်မိူင်းၸဝ်ႈၾႃႉ သႅၼ်ဝီၼႆၼၼ်ႉၶႃႈ။ ၵူၺ်းၵႃႈ ဝၢႆးလင်မႃးၵေႃႈ လႆႈႁၼ်လိၵ်ႈၶႄႇ ဢီႈသင်ၵေႃႈ ပဵၼ်မိူၼ်ၸိူင်ႉပဵၼ်ၾင်ႇႁၢင်ႈၶႄႇၵႂႃႇ ၸိူဝ်းၼႆႉၶႃႈၼေႃႈ။ ဢမ်ႇဝႃႈၸိုဝ်ႈဝၢၼ်ႈ ၸိုဝ်ႈဝဵင်း ၸိူဝ်းၼႆႉၶႃႈဢေႃႈ။ မီးပႃးလိၵ်ႈတႆးလႄႈ လိၵ်ႈၶႄႇ လိၵ်ႈမၢၼ်ႈ လိၵ်ႈၶႄႇ ၸိူဝ်းၼႆႉၶႃႈၼေႃႈ။ ယွၼ်ႉၼၼ်လႄႈ ႁဝ်းၶႃႈၵေႃႈ တေလႆႈႁၼ်ဝႃႈ မၼ်းမီးလွင်ႈလႅၵ်ႈလၢႆႈ ဢမ်ႇၵွမ်ႉၵႃႈဝႃႈ ၵၢၼ်သိုၵ်းၵူၺ်းၶႃႈၼေႃႈ။ မိူၼ်ၸိူင်ႉလွင်ႈယူႇ ၾိင်ႈငႄႈၾိင်ႈထုင်း ၸွမ်းပၢႆႉၶဝ်ႈဝၢၼ်ႈၶဝ်ႈဝဵင်း ၸိူဝ်းၼႆႉၶႃႈ ၼႂ်းဝဵင်းၸွမ်းဝၢၼ်ႈ။ ယဝ်ႉၵေႃႈ မၢင်တီႈၵေႃႈ ယင်းမီးၶေႃႈသီႉသင်ႇ တီႈဝႃႈ ဢမ်ႇသွၼ်လိၵ်ႈၶႄႇဢမ်ႇလႆႈ တိုၼ်းတေလႆႈသွၼ်လိၵ်ႈၶႄႇ ၸိူဝ်းၼႆႉၶႃႈၼေႃႈ။ လွင်ႈတၢင်းၸိူဝ်းၼႆႉ ၵူၼ်းၼႂ်းပိုၼ်ႉတီႈ ဢွၼ်ၵၼ်ထတ်းသၢင် သၢၼ်ၶတ်းယူႇသေတႃႉ မၼ်းၵေႃႈ တေဝႃႈႁိုဝ် ဢမ်ႇပေႉလႆႈၼၼ်ႉၶႃႈၼႃႇၼေႃႈ။ ဢွၼ်ၵၼ်သၢၼ်ၶတ်း ဢွၼ်ၵၼ်ထတ်းသၢင်ယူႇၶႃႈ။ ၵူၺ်းၵႃႈ မၼ်းၵေႃႈယင်းတိုၵ်ႉပဵၼ်ၵႂႃႇ ၸိူင်ႉၼင်ႇၼၼ်ယူႇၶႃႈၼေႃႈ။ ဢၼ်ႁႅင်းတႄႉၵေႃႈ တေပဵၼ်ပွတ်းၵူတ်ႉၶၢႆ သႅၼ်ဝီ ၸိူဝ်းၼႆႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈဢွၼ်တၢင်းတႄႉၵေႃႈ မိူဝ်ႈပၢင်ယၢၼ်ႇသိုၵ်း 1027 ႁႅင်းယႂ်ႇႁေ ယိုတ်းလႆႈလၢႆလၢႆဝဵင်း တွင်ႇဝဵင်းလူင်လႃႈသဵဝ်ႈၵေႃႈ ယင်းယိုတ်းလႆႈၼႆ ၸုမ်းလုၵ်ႉၽိုၼ်ႉၸိူဝ်းၼႆႉၵေႃႈ ၶႃႈၼေႃႈ ၶဝ်ၵေႃႈမီးဢၼ်တီႈယိူင်းဢၢၼ်းသုင်သုတ်းဝႃႈ တေဢၢၼ်းယိုတ်းသိမ်းတိုၵ်းတေႃး ၶဝ်ႈတိုၵ်းထိုင်ၼေႇပျီႇတေႃႇ သင် ၸိူဝ်းၼႆႉၵေႃႈ ယၢမ်ႈလၢတ်ႈမႃး ယၢမ်ႈဝႃႈမႃးၼႆၼၼ်ႉၶႃႈ။ ၵူၺ်းၵႃႈ မိူၼ်ၸိူင်ႉတေႃႈလဵဝ်တႄႉ ထိုင်တီႈဝႃႈမီးၶေႃႈထၢမ်ဝႃႈ 1027 ၸုမ်းဢူၺ်းလီပွတ်းႁွင်ႇ ႁူမ်ႈၵၼ်ႁဵတ်းသၢင်ႈမႃးၼၼ်ႉ ၵိုတ်းၵႂႃႇယဝ်ႉႁိုဝ်ၶႃႈၼေႃႈ၊ ယဝ်ႉၵႂႃႇယဝ်ႉႁိုဝ် ၵိုတ်းၵႂႃႇယဝ်ႉႁိုဝ် ၸိူဝ်းၼႆႉၶႃႈဢေႃႈ။ ၵေႃႈမီးၶေႃႈထၢမ်မႃး ၼႂ်းဢူၵ်းၼႂ်းၸႂ်မိူၼ်ၵၼ်ၼႆၶႃႈ။ ယွၼ်ႉသင်လႃႇၼႆ ငဝ်းလၢႆးၵေႃႈယဵၼ်ၼၼ်ႉၶႃႈၼႃႇၼေႃႈ၊ သိုၵ်းမၢၼ်ႈၵေႃႈ ၶိုၼ်းလႆႈတီႈယူႇၼမ်မႃး ၸိူဝ်းၼႆႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ လွင်ႈတၢင်းၸိူဝ်းၼႆႉ မၼ်းၵေႃႈႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉတုမ်ႉယွၼ်ႈတေႃႇၵၢၼ်လုၵ်ႉၽိုၼ်ႉၶၢဝ်းႁွင်ႇမိူၼ်ၵၼ်ၼႆၶႃႈ။ ၸိူင်ႉႁိုဝ်လႃႇၼႆ တႃႇၸုမ်းလုၵ်ႉၽိုၼ်ႉ မိူၼ်ၸိူင်ႉ PDF ဝႃႈ ၸဵမ်ၸိူဝ်းၼႆႉ တေလႆႈလွင်ႈၵမ်ႉၸွႆႈ ၸိူဝ်းၼႆႉ မၼ်းၵေႃႈယၢပ်ႇမႃးၶႃႈၼေႃႈ၊ တေၵႂႃႇတေမႃး ၸွမ်းတႃၸွမ်းတၢင်း ၼႂ်းၵႄႈၵၢင် ၸုမ်းၼိုင်ႈတင်းၸုမ်းၼိုင်ႈၵေႃႈ မိူၼ်ၵဝ်ႇယဝ်ႉၶႃႈၼေႃႈ၊ လႆႈဢမ်ႇပေႃးယုမ်ႇၸႂ်ၵၼ်လႆႈ လႆႈတူၺ်းၼႃႈၵၼ်ယၢပ်ႇ ၸိူဝ်းၼႆႉ မၼ်းၵေႃႈမီးမႃးၶႃႈၼေႃႈ။ ယွၼ်ႉၼၼ်လႄႈ ႁဵတ်းႁႂ်ႈတုမ်ႉတိူဝ်ႉ လၢႆတွၼ်ႈလၢႆၾၢႆႇၼႆၶႃႈဢေႃႈ။ မၢင်ၸိူဝ်းတႄႉၵေႃႈ ထတ်းသၢင်ဝႃႈ ၵၢၼ်သိုၵ်း လွင်ႈလႅၵ်ႈလၢႆႈ ၵၢၼ်လုၵ်ႉၽိုၼ်ႉၶၢဝ်းႁွင်ႇ ဢၼ်ပဵၼ်ယူႇၼႂ်းမိူင်းမၢၼ်ႈၼႆႉ တေႃႈလဵဝ် ငဝ်းလၢႆးတၢင်းမိူင်းတႆးပွတ်းႁွင်ႇၵေႃႈ ယဵၼ်ၵႂႃႇႁေ ယွၼ်ႉၼၼ်လႄႈ မၼ်းတေလႅၵ်ႈလၢႆႈၵႂႃႇၸိူင်ႉႁိုဝ် ဢၼ်ဝႃႈၼၼ်ႉ တေလႆႈၸႂ်ယႂ်ႇၼိူဝ် ၵၢၼ်သိုၵ်းဢၼ်ပဵၼ်လႅၵ်ႈလၢႆႈယူႇၼႂ်းမိူင်းၶၢင် တိူင်းၸႄႈၵႅင်း မိူင်းၶျၢင်း တိူင်းပႃႇၵိူဝ် ယဝ်ႉၵေႃႈ မိူင်းယၢင်း ၸိူဝ်းၼႆႉၵူၺ်းယဝ်ႉၼႆၶႃႈၼေႃႈ။ မိူင်းတႆးတႄႉၵေႃႈ မိူၼ်ဝႃႈၶႃႈၼေႃႈ မိူဝ်ႈတႄႇတႄႉၵေႃႈ ႁႅင်းၸႂ်ၵေႃႈၶိုၼ်ႈ တိုၵ်းတေႃးၵေႃႈလႆႈၼမ် ႁႅဝ်ၵေႃႈတိုၵ်းလူင်းၵႂႃႇ တေႃႇပေႃးထိုင် လႅၼ်လိၼ်တိတ်းၸပ်းတင်းမၼ်းတလေး ၸိူဝ်းၼႆႉၶႃႈၼေႃႈ။ ၵူၺ်းၵႃႈ ၽိူဝ်ႇဝၢႆးလင်ၼႆႉမႃးၵေႃႈ မိူၼ်ဝႃႈ ၽႃႇမိုဝ်းယဵၼ်းပဵၼ်လင်မိုဝ်းၶႃႈၼေႃႈ လႅၵ်ႈလၢႆႈမႃးသေ ၵေႃႈ တၢင်းမုင်ႈမွင်း ဢၼ်တီႈတေဝႃႈ လုၵ်ႉၽိုၼ်ႉၸဝ်ႈဢႃႇၼႃႇ ႁႂ်ႈပေႃးမူၺ်ႉထိုင်ႁၢၵ်ႈထိုင်တေႃ ထိုင်ငဝ်ႈႁၢၵ်ႈတူၼ်ႈတေႃ ဢၼ်ဝႃႈၼၼ်ႉၵေႃႈ ၶႂ်ႈႁၢႆၵႂႃႇၵမ်းလႄႈလွႆးၶႃႈၼေႃႈ။ ၸိူင်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၵႃႈ ၼႂ်းၸုမ်းဢူၺ်းလီပွတ်းႁွင်ႇၼၼ်ႉၼႆ ပေႃးမႃးတူၺ်းၵေႃႈ တေမီးသၢမ်ၸုမ်း ရၶႅင်ႇ AA ယဝ်ႉၵေႃႈ TNLA တဢၢင်း လႄႈ သိုၵ်းၶႄႇၵူဝ်းၵၢင်ႉ MNDAA ၶႃႈၼေႃႈ။ တဢၢင်း လႄႈတင်းၵူဝ်းၵၢင်ႉတႄႉၵေႃႈ ယူႇတီႈၼႂ်းမိူင်းတႆးၼႆသေတႃႉ AA တႄႉၵေႃႈ တိုၵ်းတေႃးၼႂ်းမိူင်းရၶႅင်ႇၶဝ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉ ႁဝ်းၶႃႈၵေႃႈ တေလႆႈပၵ်းတႃပႂ်ႉတူၺ်းၸွမ်း လွင်ႈလႅၵ်ႈလၢႆႈၶဝ် မိူၼ်ၵၼ်ၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးမႃးတူၺ်းၼႂ်း ၸုမ်းဢူၺ်းလီပွတ်းႁွင်ႇသၢမ်ၸုမ်း ၼင်ႇႁဝ်းၶႃႈလၢတ်ႈၵႂႃႇမိူဝ်ႈၵႆႈ ရၶႅင်ႇ တဢၢင်း ၵူဝ်းၵၢင်ႉ ၸိူဝ်းၼႆႉၶႃႈ။ ၼႂ်းသၢမ်ၸုမ်းၼၼ်ႉ ဢၼ်ဢမ်ႇပႆႇၵိုတ်းတိုၵ်းၸွမ်းသိုၵ်းမၢၼ်ႈ ၵေႃႈတေမီးရၶႅင်ႇၶႃႈၼေႃႈ AA ၶႃႈဢေႃႈ။ AA ၼႆႉ တေႃႇထိုင်တေႃႈလဵဝ်ၵေႃႈ ယင်းတိုၵ်ႉတေႃးသိုၵ်းမၢၼ်ႈယူႇတီႈၼႂ်းမိူင်းရၶႅင်ႇၼႆၶႃႈ။ ပေႃးယဝ်ႉၵေႃႈ ပိုၼ်ႉတီႈၵမ်ႈၼမ် ၵေႃႈတေပဵၼ်သိုၵ်းရၶႅင်ႇ ယိုတ်းၵုမ်းလႆႈဝႆႉၶႃႈၼေႃႈ။ လိူဝ်သေ ဝဵင်းၵျွၵ်ႉၽိဝ်ႇ သိတ်ႉတူၺ်ႇ မၢၼ်ႈဢွင်ႇ ၸိူဝ်းၼႆႉယဝ်ႉ ဢၼ်ၵိုတ်းလိူဝ်တႄႉၵေႃႈ တေပဵၼ် AA ၵုမ်းလႆႈၼၼ်ႉၶႃႈၼႃႇၼေႃႈ။ ပေႃးမႃးတူၺ်းၼႆ တီႈဝဵင်းၵျွၵ်ႉၽိဝ်ႇၵေႃႈ တေမီးၶူင်းၵၢၼ် ၵၢၼ်ပၢႆးမၢၵ်ႈမီးမိူင်းၶႄႇၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၵႃႈ ပၢင်တိုၵ်းတီႈၵျွၵ်ႉၽိဝ်ႇတႄႉၵေႃႈ တေႃႇထိုင်တေႃႈလဵဝ်ၵေႃႈ ဢမ်ႇပႆႇ တေဝႃႈႁိုဝ် ဢမ်ႇပႆႇမီးဝႃႈ ၽႂ်ပေႉၽႂ်သုမ်းၶႃႈၼေႃႈ။ ဢမ်ႇပႆႇမီးၶႃႈ ၵေႃႈတိုၵ်ႉတေႃးၵၼ်ဝႆႉယူႇ ၸိူင်ႉၼင်ႇၼၼ်ၶႃႈဢေႃႈ။ မၢင်ၵေႃႉၵေႃႈတေဝႃႈ ရၶႅင်ႇမၼ်းဢမ်ႇလႆႈယူႇၼႂ်းမိူင်းတႆး မိူင်းၶဝ်ၵေႃႈ ဢမ်ႇတိတ်းၸပ်းလႅၼ်လိၼ်မိူင်းၶႄႇလႄႈ ႁႅင်းဢီးၼိူဝ်မိူင်းၶႄႇ ဢမ်ႇမီးႁိုဝ် ၼႆၵေႃႈ မၢင်ၵေႃႉၵေႃႈတေဝႃႈယူႇၶႃႈၼေႃႈ။ ၵူၺ်းၵႃႈ မၼ်းမီးယူႇၶႃႈၼေႃႈ မိူင်းၶႄႇၵေႃႈ ပၼ်ႁႅင်းဢီးၼႆယူႇသေတႃႉ မၼ်းၵေႃႈတေဢမ်ႇငၢႆႈမိူၼ်ၸုမ်းဢၼ်မီးၼႂ်းမိူင်းတႆးၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉဝႃႈ TNLA ဝႃႈ ၸိူဝ်းၼႆႉတႄႉၵေႃႈ ယွၼ်ႉပိူဝ်ႈ ၶဝ်ၵေႃႈ ပၵ်းသဝ်းတူင်ႉၼိုင်ယူႇၼႂ်းမိူင်းတႆးလႄႈ မိူင်းတႆးၵေႃႈ သမ်ႉပဵၼ်လႅၼ်လိၼ်တိတ်းၸပ်းမိူင်းၶႄႇလႄႈ ပေႃးဝႃႈၶႄႇပၼ်ႁႅင်းဢီး မၼ်းၵေႃႈငၢႆႈဢိတ်းၶႃႈၼေႃႈ။ ပေႃးၵမ်ၵိၼ်းႁႄမဵဝ်းမဵဝ်း မိူၼ်ၸိူင်ႉတတ်းၶၢတ်ႇပႅတ်ႈသဵၼ်ႈတၢင်း တေႃႉၶူဝ်းၵုၼ်ႇ ဢမ်ႇပၼ်ၶဝ်ႈၼမ်ႉတၢင်းၵိၼ်ဝႃႈ ၵၢၼ်ၵပ်းသိုပ်ႇၸိူဝ်းၼႆႉ ၵူႈဢၼ်ၵူႈမဵဝ်း ပေႃးၶဝ်တတ်းပႅတ်ႈၼႆ ၸုမ်းၸိူဝ်းၼႆႉၵေႃႈယၢပ်ႇၶႃႈၼေႃႈ။ ယွၼ်ႉၼၼ် မၼ်းပၼ်ႁႅင်းဢီးငၢႆႈ။ ၵူၺ်းၵႃႈ မိူၼ်ၸိူင်ႉ AA တႄႉၵေႃႈ မၼ်းၵေႃႈယူႇႁၢင်ႇၵႆလႅၼ်လိၼ်မိူင်းၶႄႇၶႃႈၼေႃႈ။ ထႅင်ႈပိူင်ၼိုင်ႈ မၼ်းၵေႃႈသမ်ႉမီးထႅင်ႈမိူင်းဢၼ်တီႈတိတ်းတေႃႇၵပ်းသိုပ်ႇယူႇၶႃႈၼေႃႈ။ ယွၼ်ႉၼၼ်လႄႈ တႃႇမိူင်းၶႄႇတေပၼ်ႁႅင်းဢီးၼၼ်ႉ ၶႄႇၵေႃႈလူဝ်ႇလႆႈဝူၼ်ႉလီလီၶႃႈၼေႃႈ။ လႃးလီးႁဵတ်းႁွတ်ႈၵႂႃႇ မၼ်းၵေႃႈဢမ်ႇလႆႈၼႆၶႃႈ။ ယွၼ်ႉၼၼ်လႄႈ ၶဝ်ၵေႃႈ တေဝႃႈႁိုဝ် ငၢႆႈဢိတ်းၼိုင်ႈၼၼ်ႉၶႃႈၼႃႇၼေႃႈ။ ငၢႆႈဢိတ်းၼိုင်ႈၶႃႈ။ မိူၼ်ဝႃႈ မိူင်းရၶႅင်ႇၼႆႉ မၼ်းၵေႃႈတေမီး ၸုမ်း AA ၼႆႉၶႃႈၼေႃႈ မၼ်းၵေႃႈတေမီးလွင်ႈၵပ်းသိုပ်ႇၸွမ်း မိူင်းၵလႃး ဢိၼ်းတီးယႃးဝႆႉၶႃႈၼေႃႈ။ ယွၼ်ႉၼၼ်လႄႈ တႃႇၶႄႇတေပၼ်ႁႅင်းဢီးၼိူဝ်ၶဝ် ၶဝ်ၵေႃႈတေယၢပ်ႇၶႃႈၼေႃႈ။ သင်ၸိူဝ်ႉပၼ်ႁႅင်းဢီးမႃးၵေႃႈ ၶဝ်ၵေႃႈမီးတီႈပိုင်ႈထႅင်ႈတၢင်ႇတီႈယူႇၼၼ်ႉၶႃႈၼႃႇၼေႃႈ။ ပဵၼ်ဝႆႉၸိူင်ႉၼၼ်ၶႃႈ။ တေလႆႈဝႃႈ မၼ်းၵေႃႈ တႃႇၶႄႇတေၵုမ်းၵမ်ၵမ်းသိုဝ်ႈ ႁႂ်ႈပၼ်ႁႅင်းဢီးၼၼ်ႉၵေႃႈ ဢမ်ႇငၢႆႈမိူၼ်မိူင်းတႆးၼႆၶႃႈ။ ၼႆႉၵေႃႈပဵၼ်ၶေႃႈၶဵင်ႇတႃႉတေႃႇၶႄႇဢၼ်ၼိုင်ႈမိူၼ်ၵၼ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းၶႄႇၼႆႉ မိူင်းရၶႅင်ႇၼႆႉ ပေႃးဝႃႈဢွၵ်ႇၵႂႃႇ မၼ်းၵေႃႈမီးသဵၼ်ႈတၢင်းဢွၵ်ႇၵႂႃႇၸူး ၼမ်ႉသမုတ်ႉတရႃႇဢိၼ်းတီးယႃးၶႃႈၼေႃႈ။ ၸိူင်ႉၼၼ်ၶႃႈ မၼ်းမီးဝႆႉၶေႃႈၵႅၼ်ႇၶႅင်မၼ်းယူႇဢၼ်ၼိုင်ႈၶႃႈၼေႃႈ။ ပဵၼ်ဝႆႉၸိူင်ႉၼင်ႇၼၼ်လႄႈ တေႃႈလဵဝ်တႄႉ ရၶႅင်ႇၵေႃႈ ဢမ်ႇၵိုတ်းတိုၵ်းၸွမ်းသိုၵ်းမၢၼ်ႈ ၶဝ်ၵေႃႈတိုၵ်ႉတေႃးယူႇ ယဝ်ႉၵေႃႈ ဝဵင်းပိုၼ်ႉတီႈၵမ်ႈၼမ်ၵေႃႈ ပဵၼ်ၶဝ်လႆႈဝႆႉၶႃႈၼေႃႈ။ ဢၼ်တီႈသိုၵ်းမၢၼ်ႈယူႇႁေ ယူႇဝႆႉလႆႈၼႆႉ မၼ်းၵေႃႈတေမီးၼႂ်းဝဵင်းၸိူဝ်းၼႆႉၵူၺ်းၶႃႈၼေႃႈ။ ၼႂ်းဝဵင်းပဵၼ်တီႈပဵၼ်တီႈ ႁဵတ်းၼၼ်ၵူၺ်းၶႃႈဢေႃႈ ပီႈၼွင်ႉႁဝ်းၶႃႈ။ မိူၼ်ၸိူင်ႉတေႃႈလဵဝ်ၼႆႉသမ်ႉ ငဝ်းလၢႆးၼႂ်းလုမ်ႈၾႃႉၵေႃႈ ပဵၼ်ပၢင်တိုၵ်းၵၼ် မိူၼ်ႁဝ်းၶႃႈဝႃႈၶႃႈၼေႃႈ။ ပေႃးဝႃႈ မိူင်းသေတီႈတီႈ မီးတၢင်းဢွၵ်ႇၸူးၶႃႈၼေႃႈ သဵၼ်ႈတၢင်းႁိူဝ်းၵႂႃႇမႃး ဢွၵ်ႇၵႂႃႇၸူးၼႂ်းၼမ်ႉပၢင်ႇလၢႆႇ မီးတီႈၵႃႉတီႈၶၢႆၼႆ မိူင်းၼၼ်ႉၵေႃႈ ထၢင်ႇႁၢင်ႈႁူဝ်ၶႅင်ဢိတ်းၼိုင်ႈၶႃႈၼေႃႈ။ မိူၼ်ၸိူင်ႉပၢင်တိုၵ်းတီႈတႃဝၼ်းဢွၵ်ႇၵၢင်ၼႆၵေႃႈ ဢၼ်ဢမေႇရိၵၢၼ်ႇတိုၵ်းတေႃးဢီႇရၢၼ်ႇၼႆႉ ဢမ်ႇၸၢင်ႈၵမ်ၶိုၼ်းႁႅင်းတႄႉတႄႉဝႃႈဝႃႈၼႆ ယွၼ်ႉပိူဝ်ႈဝႃႈ ဢီႇရၢၼ်ႇမၼ်းၵေႃႈမီးဝႆႉလွၵ်းၶႅင်မၼ်း တီႈဢၼ်ဝႃႈ ၶဝ်ပိၵ်ႉဢိုတ်းလႆႈသဵၼ်ႈတၢင်းၼမ်ႉႁေႃႇမုတ်ႉၼၼ်ႉၶႃႈၼႃႇၼေႃႈ။ ၼမ်ႉႁေႃႇမုတ်ႉၼၼ်ႉၼႆ တႃႇႁိူဝ်းတေလတ်းၵႂႃႇၵေႃႈ လူဝ်ႇလႆႈလတ်းၽၢၼ်ႇ ၼႃႈတီႈမိူင်းဢီႇရၢၼ်ႇႁေ ၸင်ႇၵွႆႈၵႂႃႇမႃး ၵႃႉၶၢႆၸူးၵၼ်လႆႈၶႃႈၼေႃႈ။ ပဵၼ်ဝႆႉၸိူင်ႉၼၼ်ၼၼ်ႉၶႃႈ။ ပေႃးတေဢဝ်ငဝ်းလၢႆးလုမ်ႈၾႃႉတေႃႈလဵဝ်ဝႃႈၼႆၸိုင် မိူင်းၶႄႇၵေႃႈ မၼ်းၵေႃႈႁၼ်လွင်ႈၵပ်းၵိၼ်းဢၼ်ပဵၼ်ယူႇတေႃႈလဵဝ်ၼႆႉလႄႈ မၼ်းၵေႃႈၶႂ်ႈႁၢင်ႈႁႅၼ်းၶႃႈၼေႃႈ။ တႃႇမိူဝ်းၼႃႈ သင်ဝႃႈပဵၼ်မႃးငဝ်းလၢႆးသေမဵဝ်းမဵဝ်း တႃႇတေဢဝ်တူဝ်လွတ်ႈ ယူႇလွတ်ႈၵႂႃႇလႆႈၼၼ်ႉ မၼ်းၵေႃႈႁႃလွၵ်းႁႃလၢႆးဝႆႉ ႁၢင်ႈႁႅၼ်းတူဝ်ဝႆႉၼႆၼၼ်ႉၶႃႈ။ မိူၼ်ႁဝ်းၶႃႈဝႃႈ မိူင်းရၶႅင်ႇ မၼ်းၵေႃႈမီးသဵၼ်ႈတၢင်းဢွၵ်ႇၵႂႃႇၸူး ၼႂ်းၼမ်ႉသမုတ်ႉတရႃႇလႆႈၼႆလႄႈ ၵေႃႈပဵၼ်ဢၼ်တီႈမိူင်းၶႄႇၵေႃႈ ၶႂ်ႈလႆႈမိူၼ်ၵၼ်ၶႃႈၼေႃႈ။ လႄႈ မိူဝ်ႈၼႂ်းလိူၼ်ပူၼ်ႉမႃး လိူၼ်ဢေႇပရႄႇၼႆႉ မီးၶၢဝ်ႇဢွၵ်ႇမႃးၵမ်းၼိုင်ႈဝႃႈ ၶႄႇလႄႈတင်းရၶႅင်ႇ ႁူပ်ႉဢုပ်ႇၵၼ်ၼႆၶႃႈဢေႃႈ။ ယဝ်ႉၵေႃႈ တေဝႃႈႁိုဝ် မီးၶၢဝ်ႇဢွၵ်ႇထႅင်ႈဝႃႈ တေဢုပ်ႇဢူဝ်းၵၼ်ထႅင်ႈၶႃႈၼေႃႈ ၼႂ်းလိူၼ်ၼႆႉ ၼႆသေတႃႉၵေႃႈ ဢမ်ႇပႆႇငိၼ်းၶၢဝ်ႇငိၼ်းငၢဝ်းသင်ၼၼ်ႉၶႃႈၼႃႇၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈပဵၼ်ငဝ်းလၢႆးရၶႅင်ႇၶႃႈၼေႃႈ။ မိူဝ်ႈတႄႇ 1027 ၼႂ်းမိူင်းတႆး ပႃးၸုမ်းၶဝ်ၼႆသေတႃႉ ဝၢႆးလင်ၼႆႉ လၵ်းလၵ်းမၼ်း ၶဝ်ၵေႃႈတေပွၵ်ႈမိူဝ်းၵႂႃႇသေ မိူဝ်းတိုၵ်းတေႃးဢဝ်ပိုၼ်ႉတီႈၼႂ်းမိူင်းၶဝ် ၸိူင်ႉၼၼ်ၶႃႈ။ ယဝ်ႉၵေႃႈ ႁဝ်းၶႃႈၶိုၼ်းမႃးတူၺ်းၼႆၸိုင် ဝၢႆးလင် TNLA ၵေႃႈၵိုတ်းတိုၵ်း ၵူဝ်းၵၢင်ႉၵေႃႈၵိုတ်းတိုၵ်းႁေ သိုၵ်းမၢၼ်ႈၵေႃႈ ႁဵတ်းပၢင်လိူၵ်ႈတင်ႈႁေ လိူၵ်ႈတင်ႈၶွတ်ႇၽွတ်ႈၸုမ်းလူင်ပွင်ၸိုင်ႈမႂ်ႇမႃးၼႆႉၼႆၸိုင် လွင်ႈဢၼ်မိူင်းၶႄႇၶႂ်ႈလႆႈၶႂ်ႈပဵၼ်ၼႆႉၵေႃႈ တေလႆႈဝႃႈ ႁၼ်ၽေႃႇၼမ်ႉၼႄတူဝ်မႃး ႁၼ်ႁၢင်ႈႁၼ်ၽၢင်မႃးဢိတ်းဢိတ်းယဝ်ႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈဢၼ်ပဵၼ်လိူၵ်ႈၸွမ်ၸိုင်ႈၶႃႈၼေႃႈ လိူၵ်ႈၸွမ်ၸိုင်ႈႁေ မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈၼၼ်ႉ ဢၼ်သူင်ႇၶေႃႈၵႂၢမ်းမၵ်းမၼ်ႈ ၵမ်းဢွၼ်တၢင်းသုတ်း သူင်ႇၶေႃႈၵႂၢမ်းႁူမ်ၸူမ်းမၵ်းမၼ်ႈဢွၼ်တၢင်းသုတ်းၵေႃႈ ပဵၼ်မိူင်းၶႄႇၼႆၶႃႈၼေႃႈ။ ယဝ်ႉၵေႃႈ ဝၢႆးၼၼ်ႉ ဢမ်ႇႁိုင်သင် ၶဝ်ၵေႃႈၵမ်းၵမ်းမႃး ႁူပ်ႉထူပ်းၸွမ်းလူင်ပွင်ၸိုင်ႈသိုၵ်းမၢၼ်ႈၼၼ်ႉၶႃႈၼႃႇၼေႃႈ။ လႄႈ မိူၼ်ၼင်ႇဝႃႈ ဢၼ်မႃးၵႂႃႇၵမ်းလိုၼ်းသုတ်းၼႆႉၵေႃႈ တေပဵၼ်ၽွင်းလူင်ၾၢႆႇၼွၵ်ႈမိူင်း မိူင်းၶႄႇ ဝၢင်ႇယီႇၶႃႈၼေႃႈ မႃးထူပ်းၸွမ်းသိုၵ်းမၢၼ်ႈ မိူဝ်ႈၼႂ်းဝၼ်းထီႉ 22 ထိုင် 26 ဢွၵ်ႇၶၢဝ်းတၢင်းၶႃႈၼေႃႈ မႃးတီႈမိူင်းမၢၼ်ႈ ယဝ်ႉၵေႃႈ ၵႂႃႇတီႈမိူင်းၵမ်ႇပူးၶျႃး ၵႂႃႇတီႈမိူင်းထႆး ၸိူဝ်းၼႆႉၶႃႈ ဢုပ်ႇဢူဝ်းၵၼ် လၢႆဢၼ်လၢႆလွင်ႈၼႆၶႃႈၼေႃႈ။ တေလႆႈႁၼ်ဝႃႈ ဝၢႆးသေ မိၼ်းဢွင်ႇလၢႆႇ ၶိုၼ်ႈပဵၼ်ၸွမ်ၸိုင်ႈၼႆႉ မိူင်းၶႄႇၵေႃႈ ၵမ်းၵမ်းမႃး ႁူပ်ႉထူပ်းဢုပ်ႇဢူဝ်းၸွမ်းၶႃႈၼေႃႈ။ လႆႈႁၼ်ၸိူင်ႉၼင်ႇၼႆၶႃႈ။ ပိူဝ်ႈတႃႇတေ ၽေႃႇၼမ်ႉၼႄတူဝ် လၢႆဢၼ်လၢႆလွင်ႈ ၸွမ်းၼင်ႇ ဢၼ်ၶဝ်ၶႂ်ႈႁဵတ်း ၶႂ်ႈသၢင်ႈ ၶႂ်ႈပဵၼ်ၼႆၶႃႈဢေႃႈ။ ပေႃးဢဝ်ၸွမ်းၼင်ႇမိူင်းၶႄႇဝႃႈတႄႉ ၶဝ်ၵေႃႈၶႂ်ႈတိုဝ်းၵမ်ၸွမ်းၼင်ႇ မႁႃႇပျူႇႁႃႇၶႃႈၼေႃႈ တီႈဢၼ်ဝႃႈ လူတ်းယွမ်းပတိၶၢတ်ႈ ပၢင်တိုၵ်းသိုၵ်းသိူဝ် ယဝ်ႉၵေႃႈ ယူႇတီႈလူင်ပွင်ၸိုင်ႈ ဢၼ်လိူၵ်ႈတင်ႈၶိုၼ်ႈမႃး ၸွမ်းၼင်ႇပၢင်လိူၵ်ႈတင်ႈႁေ ပေႃးဝႃႈလူင်ပွင်ၸိုင်ႈမႂ်ႇၶိုၼ်ႈမႃးယဝ်ႉၵေႃႈ ႁႂ်ႈလူင်ပွင်ၸိုင်ႈမႂ်ႇၼၼ်ႉ ၸဵဝ်းႁဵတ်းသၢင်ႈႁႂ်ႈဝၢၼ်ႈမိူင်းၼိမ်သဝ်းၶႃႈၼေႃႈ ႁႂ်ႈပၢင်တိုၵ်းသိုၵ်းသိူဝ်ၸိူဝ်းၼႆႉ ယဵၼ်ႁၢႆၵႂႃႇၼႆၶႃႈဢေႃႈ။ ၸိူဝ်းၼႆႉၶႃႈၼေႃႈ ၵေႃႈတေလႆႈႁၼ်ဝႃႈ ၶဝ်ၵေႃႈၶႂ်ႈႁဵတ်းသၢင်ႈၸွမ်းၸိူဝ်းၼႆႉယူႇမိူၼ်ၵၼ်ၼႆၶႃႈဢေႃႈ။ မိူၼ်ၼင်ႇႁဝ်းၶႃႈႁၼ် ဝၢႆးသေပဵၼ်ၸွမ်ၸိုင်ႈမႃးယဝ်ႉ ဢမ်ႇႁိုင် မိၼ်းဢွင်ႇလၢႆႇၵေႃႈ ပိုၼ်ၽၢဝ်ႇ ႁွင်ႈၵၢၼ်ငမ်းယဵၼ် ၼႂ်းၶၢဝ်းတၢင်း 100 ဝၼ်းၶႃႈၼေႃႈ ႁွင်ႈၵၢၼ်ငမ်းယဵၼ် ၸုမ်းၸိူဝ်းဢမ်ႇပႆႇလႆႈလူင်းလၢႆးမိုဝ်း NCA ၸိူဝ်းၼႆႉလႄႈသင် ၸုမ်းၸိူဝ်းလူင်းလၢႆးမိုဝ်း NCA ဝႆႉ ပေႃးယဝ်ႉၵေႃႈ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ မိူၼ်ၸိူင်ႉ PDF ၸိူဝ်းၼႆႉၶႃႈၼေႃႈ ႁႂ်ႈၶဝ်ႈမႃးဢုပ်ႇၵုမ်ၵၼ် တီႈၼႂ်းၵၢၼ်မိူင်းၼၼ်ႉၶႃႈၼႃႇၼေႃႈ မွၵ်ႇႁွင်ႉလွင်ႈငမ်းယဵၼ်ၼႆၶႃႈ ၼႂ်းၶၢဝ်းတၢင်း 100 ဝၼ်းၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵေႃႈလႆႈႁၼ်ၸိူင်ႉၼၼ်ၶႃႈ။ ၵူၺ်းၵႃႈ ၾၢႆႇၼိုင်ႈၵေႃႈ လုၵ်ႉတီႈ သိုၵ်းယိုတ်းမိူင်းႁေ မႃးႁဵတ်းပၢင်လိူၵ်ႈတင်ႈ လႅၵ်ႈလၢႆႈမႃးပဵၼ် လူင်ပွင်ၸိုင်ႈ ဢၼ်လုၵ်ႉတီႈပၢင်လိူၵ်ႈတင်ႈၶိုၼ်ႈမႃးၼႆသေတႃႉၵေႃႈ ဝၢႆးၼၼ်ႉဢမ်ႇႁိုင်ၶႃႈၼေႃႈ လၢႆဝူင်ႈလၢႆဝၼ်းၵူၺ်း ၵေႃႈပိုၼ်ၽၢဝ်ႇပဵၼ်ငဝ်းလၢႆးၶိုၵ်ႉၶၵ်ႉၼၼ်ႉၶႃႈၼႃႇၼေႃႈ ၼႂ်းတိူင်းလႄႈၸႄႈမိူင်းၵဝ်ႈဢၼ် ၵေႃႈတေပႃးဝဵင်း ၸႄႈဝဵင်း 60 ဝဵင်း ပိုၼ်ၽၢဝ်ႇပဵၼ်ငဝ်းလၢႆး ၶိုၵ်ႉၶၵ်ႉၼႆၶႃႈၼေႃႈ ဢယေးပေႃႇၼႆၼၼ်ႉၶႃႈ။ ၼႂ်းၼၼ်ႉၵေႃႈပႃးဝဵင်းၸိူဝ်းယူႇဝႆႉၼႂ်းပိုၼ်ႉတီႈ သိုၵ်းတဢၢင်း TNLA သိုၵ်းၶႄႇၵူဝ်းၵၢင်ႉ MNDAA ၵုမ်းၵမ်ဝႆႉမိူၼ်ၵၼ်ၶႃႈၼေႃႈ။ ပွတ်းႁွင်ႇၵေႃႈပႃးယူႇလၢႆဝဵင်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉၼႆၶႃႈဢေႃႈ။ လႄႈမၢင်ၵေႃႉၵေႃႈမႆႈၸႂ်ၶႃႈၼေႃႈ လႄႈမၢင်ၵေႃႉၵေႃႈထတ်းသၢင်ဝႃႈ ယူႇၶႄႇပၢင်တိုၵ်းတေၸၢင်ႈႁၢဝ်ႈႁႅင်းမႃး မိူၼ်ၸိူင်ႉၼင်ႇမိူဝ်ႈ 1027 ႁိုဝ်ၼႆၶႃႈဢေႃႈ။ ဢၼ်ထတ်းသၢင်ၸိူင်ႉၼႆၵေႃႈမီး ဢၼ်မႆႈၸႂ်ၵူဝ်ပဵၼ်ပၢင်တိုၵ်းၵေႃႈမီးၼႆၶႃႈ။ သင်ၸိူဝ်ႉဝႃႈ 100 ဝၼ်းလႄႈ ဢမ်ႇဢုပ်ႇၵုမ်ၵၼ်လႆႈၼႆ ယူႇၶႄႇတေတိုၵ်းၵၼ်ႁိုဝ်ၼႆၵေႃႈ မႆႈၸႂ်ၼၼ်ႉၶႃႈၼႃႇၼေႃႈ။ ၼႆႉတႄႉပဵၼ်ၶေႃႈၶၢတ်ႈလၢမ်းၵူၺ်းၶႃႈၼေႃႈ။ ႁဝ်းၵေႃႈဢမ်ႇပေႉလူဝ်ႇမႆႈၸႂ်ႁႅင်းလႄႈ ဢမ်ႇထုၵ်ႇလီယူႇမဝ်မၢင်မိူၼ်ၵၼ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ လိူဝ်သေၼၼ်ႉၵေႃႈ ဢၼ်တီႈပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉ 60 ၸႄႈဝဵင်းၼႆႉ တေပႃး လိူဝ်သေၼႂ်းမိူင်းတႆးပွတ်းႁွင်ႇယဝ်ႉ တေပႃးမိူင်းရၶႅင်ႇၵေႃႈပႃးၵမ်ႈၽွင်ႈ ယဝ်ႉၵေႃႈၼႂ်းမိူင်းၶၢင် ပိုၼ်ႉတီႈဢၼ်သိုၵ်းၶၢင် KIA ၵုမ်းၵမ် ပိုၼ်ႉတီႈ PDF ၵုမ်းၵမ် ပိုၼ်ႉတီႈမိူင်းလႃး NDAA လႄႈဝႃႉၵုမ်းၵမ်ၸိူဝ်းၼႆႉ တေပႃးယူႇလၢႆလၢႆဝဵင်းၶႃႈၼေႃႈ။ ဝဵင်းလႂ်ၼႆတႄႉ ယိင်းၶိုၼ်းႁွမ်ၵေႃႈဢမ်ႇလႆႈဢလွတ်ႈၶႃႈၼေႃႈ မၼ်းတေမီးၼႂ်းလိၵ်ႈပိုၼ်ၽၢဝ်ႇၸိူဝ်းၼၼ်ႉယူႇၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပိုၼ်ၽၢဝ်ႇပဵၼ်ငဝ်းလၢႆးၶိုၵ်ႉၶၵ်ႉႁေၼႆ ယွၼ်ႉၼၼ်လႄႈ ၸႄႈဝဵင်းၸိူဝ်းဢၼ်ထုၵ်ႇပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉၼၼ်ႉ ၵၢၼ်သိုၵ်းၵၢၼ်မိူင်း ၸၢင်ႈတေမီးလွင်ႈလႅၵ်ႈလၢႆႈမိူၼ်ၵၼ်ၶႃႈၼေႃႈ။ သင်ၸိူဝ်ႉဝႃႈ ဢုပ်ႇၵုမ်လွင်ႈငမ်းယဵၼ်ဢမ်ႇလႆႈ ယူႇၶႄႇတေပဵၼ်ပၢင်တိုၵ်း မိူၼ်ႁဝ်းၶႃႈဝႃႈၶႃႈၼေႃႈ။ ငဝ်းလၢႆးၵေႃႈ ၸၢင်ႈလႅၵ်ႈလၢႆႈယူႇၵူႈၶၢဝ်းယၢမ်းၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၵေႃႈတေလႆႈပႂ်ႉတူၺ်းၸွမ်းဝႃႈ ၸုမ်းယိပ်းၵွင်ႈၵၢင်ႇ ဢမ်ႇၼၼ် ၸုမ်းဢူၺ်းလီပွတ်းႁွင်ႇၸိူဝ်းၼႆႉလူး တေသိုပ်ႇႁဵတ်းႁိုဝ်ၵႂႃႇၶႃႈၼေႃႈ။ တေသိုပ်ႇႁဵတ်းႁိုဝ်ၵႂႃႇၶႃႈ။ တေၵႂႃႇၶဝ်ႈႁူမ်ႈၸွမ်းပၢင်ဢုပ်ႇၵုမ်လွင်ႈငမ်းယဵၼ် ဢၼ်သိုၵ်းမၢၼ်ႈၽိတ်ႈမွၵ်ႇႁွင်ႉၼၼ်ႉႁိုဝ် ဢမ်ႇၼၼ် တေၶိုၼ်းယိပ်းၵွင်ႈၵၢင်ႇႁေ သိုပ်ႇတိုၵ်းတေႃးလုၵ်ႉၽိုၼ်ႉၵႂႃႇႁိုဝ် တေႁဵတ်းႁိုဝ်တႅပ်းတတ်းၶႃႈၼေႃႈ။ ၵူႈၵေႃႉၶႂ်ႈႁူႉယူႇ ၵူၺ်းၵႃႈဢမ်ႇပႆႇမီးၶေႃႈတွပ်ႇၶႃႈၼႃႇ။ ပႆႇမီးၶေႃႈတွပ်ႇၵေႃႈ လူဝ်ႇလႆႈပႂ်ႉတူၺ်းမိူၼ်ၵၼ်ၼႆၶႃႈဢေႃႈ။ မိူၼ်ႁဝ်းၶႃႈဝႃႈ ဢၼ်ၵိုတ်းတိုၵ်းၵၼ်ယူႇယၢမ်းတေႃႈလဵဝ်ၼႆႉ သိုၵ်းမၢၼ်ႈႁေ သိုၵ်းတဢၢင်းၵိုတ်းတိုၵ်းၵၼ်၊ သိုၵ်းၵူဝ်းၵၢင်ႉႁေ သိုၵ်းမၢၼ်ႈၵိုတ်းတိုၵ်းၵၼ် ၸွမ်းလူၺ်ႈၶေႃႈဢုပ်ႇဢူဝ်းႁၢႆႇၵိၼ်ႇ ဢၼ်ၵႂႃႇႁဵတ်းတီႈမိူင်းၶႄႇ ဢုပ်ႇၵုမ်ၵၼ်ၸိူဝ်းၼၼ်ႉၶႃႈၼေႃႈ။ ၼၼ်သေတႃႉ မၼ်းၵေႃႈဢမ်ႇပႆႇၸႂ်ႈပၢင်ဢုပ်ႇၵုမ် ဢၼ်တီႈၶဝ်ႈတၢင်းၵၢၼ်တႄႉတႄႉဝႃႈဝႃႈၶႃႈၼေႃႈ။ ၵေႃႈပဵၼ်မိူင်းၶႄႇၶဝ်ႈၵႄႈၵၢင်ႁေ ၵႂႃႇဢုပ်ႇၵုမ်ၵၼ်ၸိူင်ႉၼၼ်ၵူၺ်း။ ႁႂ်ႈပေႃးဝႃႈပဵၼ်တၢင်းၵၢၼ် ၶဝ်ႈတၢင်းၵၢၼ်တႄႉတႄႉဝႃႈဝႃႈၼႆ မၼ်းၵေႃႈဢမ်ႇပႆႇၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵေႃႈတေလႆႈပႂ်ႉတူၺ်းဝႃႈ ၸွင်ႇတေၵႂႃႇဢုပ်ႇၵုမ်ၵၼ်ၸွမ်းတၢင်းၵၢၼ်ႁႃႉ တေသိုပ်ႇတိုၵ်းတေႃးၵႂႃႇႁႃႉ ၸိူင်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးမႃးတူၺ်းတႄႉ မိူဝ်ႈမိၼ်းဢွင်ႇလၢႆႇ ၶိုၼ်ႈပဵၼ်ၸွမ်ၸိုင်ႈၼၼ်ႉ ၼႂ်းၸုမ်းဢူၺ်းလီပွတ်းႁွင်ႇသၢမ်ၸုမ်း သိုၵ်းတဢၢင်း သိုၵ်းရၶႅင်ႇ သိုၵ်းၵူဝ်းၵၢင်ႉ ၼႂ်းၶဝ်သၢမ်ၸုမ်းၼၼ်ႉ ဢၼ်ဢွၵ်ႇလိၵ်ႈပိုၼ်ၽၢဝ်ႇ ၶေႃႈၸုၵ်းၶေႃႈ တေဝႃႈႁိုဝ် ၵၢင်ၸႂ်ၶဝ်ၼၼ်ႉၶႃႈၼေႃႈ ၵေႃႈတေမီးသိုၵ်းတဢၢင်းၸုမ်းလဵဝ်ၵူၺ်းၶႃႈ ဢၼ်တီႈႁူမ်ၸူမ်းၸွမ်း မိၼ်းဢွင်ႇလၢႆႇၼၼ်ႉၶႃႈၼေႃႈ ပဵၼ်လူင်ပွင်ၸိုင်ႈၼႆၼၼ်ႉၶႃႈၼေႃႈ ဢၼ်တီႈ တေဝႃႈႁိုဝ် ပိုၼ်ၽၢဝ်ႇဢွၵ်ႇၼႄၵၢင်ၸႂ်ၶဝ်ၼၼ်ႉ ၵေႃႈတိုၵ်ႉမီးတဢၢင်းၵူၺ်းၼႆၶႃႈ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉ ယဝ်ႉၵေႃႈ AA ၸိူဝ်းၼႆႉတႄႉၵေႃႈ ဢမ်ႇႁၼ်တုမ်ႉတွပ်ႇဝႆႉသင် ၵဵဝ်ႇလူၺ်ႈ မိၼ်းဢွင်ႇလၢႆႇ ၶိုၼ်ႈမႃးပဵၼ်ၸွမ်ၸိုင်ႈၼႆႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ငဝ်းလၢႆးၼႂ်းမိူင်းတႆး တေပဵၼ်ႁိုဝ်လႅၵ်ႈလၢႆႈၵႂႃႇ ဢၼ်ဝႃႈၼၼ်ႉၵေႃႈ တေလႆႈတူၺ်းၶေႃႈတႅပ်းတတ်း လွင်ႈတူင်ႉၼိုင်ၶဝ်ၸိူဝ်းၼႆႉ ပႃးၽွင်ႈၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈႁူႉ ဢၼ်လႆႈပိုၼ်ႉတီႈၼမ်ဝႆႉယူႇယၢမ်းတေႃႈလဵဝ်ၵေႃႈ တေပဵၼ်ၵူဝ်းၵၢင်ႉ ဢၼ်တူင်ႉၼိုင် ပဵၼ်တိၼ်ပဵၼ်မိုဝ်းမိူင်းၶႄႇယူႇၵေႃႈ တေပဵၼ်ၵူဝ်းၵၢင်ႉၼၼ်ႉၶႃႈၼႃႇၼေႃႈ။ ၵေႃႈလိူဝ်သေၵူဝ်းၵၢင်ႉယဝ်ႉ မၼ်းၵေႃႈမီးၸုမ်းယိပ်းၵွင်ႈၵၢင်ႇယူႇ လၢႆလၢႆၸုမ်းမိူၼ်ၵၼ်ၼႆၼၼ်ႉၶႃႈဢေႃႈ။ လႄႈ လူင်ပွင်ၸိုင်ႈမႂ်ႇ ၶွတ်ႇၽွတ်ႈၶိုၼ်ႈမႃးၵေႃႈ ဢမ်ႇပႆႇႁိုင်ၶႃႈၼေႃႈ။ လၢႆဢၼ်လၢႆမဵဝ်း မၢင်ဢၼ်ၵေႃႈ လူတ်းယွၼ်ႇမႃးယူႇၼႆသေတႃႉ မၢင်ဢၼ်ၵေႃႈ တိုၵ်ႉၶဵင်ႈၶႅင်ဝႆႉမိူၼ်ၵဝ်ႇၶႃႈၼေႃႈ။ မိူၼ်ၸိူင်ႉလိူၼ် 5 ပီမႂ်ႇသွၼ်းၼမ်ႉ၊ လိူၼ် 6 မူၼ်း ပွႆႇၵူၼ်းတူၵ်းၶွၵ်ႈ ပႃးမႃးၸွမ်ၸိုင်ႈၵဝ်ႇ ဢူးဝိၼ်းမိၼ်း လႄႈ လၢႆၵေႃႉ ၵူၼ်းတူၵ်းၶွၵ်ႈၵၢၼ်မိူင်းလၢႆၵေႃႉ ၼႆသေတႃႉၵေႃႈ ပေႃးမႃးတူၺ်းၼႆ မၼ်းၵေႃႈယင်းတိုၵ်ႉဢေႇယူႇၶႃႈၼေႃႈ။ ၵူၼ်းတူၵ်းၶွၵ်ႈၵၢၼ်မိူင်း ဢၼ်လႆႈလွတ်ႈဢွၵ်ႇမႃးၸိူဝ်းၼႆႉၵေႃႈ ယင်းတိုၵ်ႉမီးဢေႇယူႇၶႃႈ။ ဢၼ်ဢွၵ်ႇမႃးၵမ်ႈၼမ်ၵေႃႈ တေပဵၼ်ၵူၼ်းတီႈဝႃႈႁဵတ်းၽိတ်း မီးပိုၼ်းဢမ်ႇပေႃးလီၶႃႈၼေႃႈ။ ၵူၼ်းၽူႈလၵ်ႉၸၵ်ႉၶုတ်ႈႁႃႉ ဢၼ်ၸႂ်ႉတိုဝ်းယႃႈမဝ်းၵမ်ႁႃႉ ၸိူဝ်းၼႆႉၵမ်ႈၼမ်ၶႃႈၼေႃႈ။ ပေႃးဝႃႈပဵၼ်ၸိူဝ်းႁဵတ်းၵၢၼ်မိူင်း ၸိူဝ်းၼႆႉတႄႉၵေႃႈ ဢွၵ်ႇမႃးၵမ်ႈပၢတ်ႈဢေႇၵူၺ်းၶႃႈၼေႃႈ။ မိူၼ်ၸိူင်ႉတေႃႇဢွင်ႇသၢၼ်းသုၵျီႇၼႆႉၵေႃႈ ဢမ်ႇပႆႇလႆႈဢွၵ်ႇမႃး။ ၸုမ်းတူင်ႉၼိုင်တူင်ႇဝူင်းၵူၼ်း လၢႆၾၢႆႇလၢႆတၢင်း တုၵ်းယွၼ်းႁႂ်ႈဢွၵ်ႇမႃးၼႆၵေႃႈ ဢမ်ႇပႆႇဢွၵ်ႇၶႃႈၼေႃႈ။ ၵူၺ်းၵႃႈ ဢၼ်ပဵၼ်လႅၵ်ႈလၢႆႈၵႂႃႇဝႆႉသေ ဝၢင်ႇယီႉ မႃးႁူပ်ႉဢုပ်ႇၸွမ်းသိုၵ်းမၢၼ်ႈၼႆႉတႄႉၵေႃႈ ဢၼ်ၶၢဝ်ႇဢွၵ်ႇမႃးဝၢႆးလင်မၼ်းမႃးႁႄႉၵႂႃႇတႄႉၵေႃႈ ပဵၼ်တီႈဝႃႈ ၶဝ်ၶၢႆႉဢွင်ႇသၢၼ်းသုၵျီႇၵႂႃႇၶႃႈၼေႃႈ၊ ၵႂႃႇၶင်ဝႆႉတီႈႁိူၼ်း ၶၢႆႉၵႂႃႇတီႈႁိူၼ်းၼႆၶႃႈၼေႃႈ၊ ဢွၵ်ႇမႃးပႃးၶႅပ်းႁၢင်ႈၸိူဝ်းၼႆႉၶႃႈ။ ၵူၺ်းၵႃႈ မၢင်ၵေႃႉၵေႃႈ ဢမ်ႇပႆႇယုမ်ႇယမ်ၸႂ်ၶႃႈၼေႃႈ ဝႃႈပဵၼ်ၶႅပ်းႁၢင်ႈမိူဝ်ႈလႂ် ပဵၼ် AI ႁႃႉ ပဵၼ်ၾူဝ်ႇတူဝ်ႇသျွပ်ႉႁႃႉ ၸွင်ႇတိုၵ်ႉမီးသၢႆၸႂ်ယူႇၼႄႇ ၸိူင်ႉႁိုဝ်ၸိူင်ႉႁႃၵေႃႈ မီးလွင်ႈတုၵ်းယွၼ်းၵၼ်မႃး ႁႂ်ႈမီးလွင်ႈပူင်ႇသႂ်ၼႆၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လူင်ပွင်ၸိုင်ႈလႅၵ်ႈလၢႆႈယဝ်ႉ ပၢင်လိူၵ်ႈတင်ႈယဝ်ႉၵႂႃႇ လူင်ပွင်ၸိုင်ႈမႂ်ႇၶိုၼ်ႈမႃး ၼႆသေတႃႉၵေႃႈ လွင်ႈလီလီတႄႉၵေႃႈ ဢမ်ႇပႆႇမီးၼမ်ၶႃႈၼေႃႈ။ မၢင်ၵေႃႉၵေႃႈ မုင်ႈမွင်းဝႃႈ ၸွင်ႇတေၵႂႃႇလၢႆး မိူဝ်ႈပီ 2010 11 ပၢၼ်ၸွမ်ၸိုင်ႈတဵင်းသဵင်ႁိုဝ်ၼႆၵေႃႈ မီးၶေႃႈမုင်ႈမွင်းယူႇၼႆသေတႃႉ တေႃႇထိုင်တေႃႈလဵဝ်ၵေႃႈ ႁႂ်ႈပေႃးဝႃႈ လွင်ႈလႅၵ်ႈလၢႆႈယႂ်ႇယႂ်ႇလူင်လူင်တႄႉၵေႃႈ ဢမ်ႇပႆႇမီးၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ပဵၼ်တီႈဝႃႈ ဢူၺ်းလီၽွင်း ပၢင်ယၢၼ်ႇသိုၵ်း 1027 ၶႃႈၼေႃႈ။ ၶၢဝ်းတၢင်း 1027 ၵိုတ်းၵႂႃႇယဝ်ႉႁိုဝ် ၼႆၼၼ်ႉၶႃႈၼေႃႈ။ ႁႅင်းဢီးမိူင်းၶႄႇလူး လမ်ႇလွင်ႈမွၵ်ႈၶႃႈႁိုဝ် ၼမ်မွၵ်ႈၶႃႈႁိုဝ် ၸုမ်းလုၵ်ႉၽိုၼ်ႉၸိူဝ်းၼႆႉလူး တူင်ႉၼိုင်ႁဵတ်းႁိုဝ်ဝႆႉယူႇ ၼႂ်းမိူင်းတႆး ၼႂ်းမိူင်းႁူမ်ႈတုမ် လၢႆလၢႆမိူင်းၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵေႃႈမိူၼ်ဝႃႈ ဝၢႆးလင်ၼႆႉမႃး ၼႂ်းမိူင်းတႆး ပၢင်တိုၵ်းတႄႉၵေႃႈ တေယဵၼ်ၵႂႃႇၶႃႈၼေႃႈ။ ဢၼ်တီႈတိုၵ်ႉႁႅင်းယူႇၵေႃႈ တေပဵၼ်ပွတ်းမိူင်းရၶႅင်ႇ တင်းမိူင်းမၢၼ်ႈ ထုင်ႉပဵင်း လၢႆလၢႆတိူင်း တင်းၸႄႈၵႅင်းၸိူဝ်းၼႆႉ မိူင်းၶၢင်ၸိူဝ်းၼႆႉ ၼႆၶႃႈၼေႃႈ။ ၼႃႇ တႄႉၵေႃႈတိုၵ်ႉ ပၢင်တိုၵ်းတႄႉၵေႃႈ တိုၵ်ႉႁၢဝ်ႈႁႅင်းလိူဝ်သေ ၼႂ်းမိူင်းတႆးႁဝ်းၶႃႈယူႇ ၼႆၼၼ်ႉၶႃႈ။ ၶေႃႈတွပ်ႇတႄႉ ဢမ်ႇမီးၶႃႈၼေႃႈ။ မႃးၽၢၵ်ႇၶေႃႈထၢမ်ဝႆႉတီႈပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ ပေႃးဢမ်ႇမီးၶေႃႈတွပ်ႇၵေႃႈ ဢမ်ႇပဵၼ်သင်ၶႃႈ၊ ၵေႃႈပႂ်ႉတူၺ်းၵႂႃႇၸွမ်းၵၼ်ၼႆၶႃႈ။ မၼ်းၵေႃႈတေဢွၵ်ႇမႃးယူႇၶႃႈၼေႃႈ။ ၵၢၼ်သိုၵ်းၵၢၼ်မိူင်းဢၼ်ဝႃႈၼႆႉ မၼ်းၵေႃႈဢမ်ႇၸႂ်ႈဝႃႈပဵၼ်မႃး သလေႃႇဢမ်ႇတေႃႇသေ ပဵၼ်မႃးဢမ်ႇၸႂ်ႈၶႃႈၼေႃႈ။ မၼ်းၵေႃႈမီး ပိူၼ်ႈၵေႃႈဝၢင်းၽႅၼ်ယူႇယဝ်ႉၼႆၶႃႈ ဝႃႈတေသုတ်းၶၢႆႉၵႂႃႇၸိူင်ႉႁိုဝ် တေႁဵတ်းၵႂႃႇၸိူင်ႉႁိုဝ်ၶႃႈၼေႃႈ။ ၵေႃႈလူဝ်ႇလႆႈမႃးပၵ်းတႃပႂ်ႉတူၺ်းၸွမ်းမိူၼ်ၵၼ်ၼႆၶႃႈဢေႃႈ။ မၼ်းၵေႃႈလမ်ႇလွင်ႈတေႃႇတႃႇ တွၼ်ႈတႃႇၶေႃႈတႅပ်းတတ်းသေဢၼ်ဢၼ်သေမဵဝ်းမဵဝ်းၼႆၶႃႈ။ ၵၢၼ်တီႈႁဝ်းၶႃႈ ႁူႉၸွမ်းငဝ်းလၢႆး ဢပ်ႉတဵတ်ႉယူႇၵူႈမိုဝ်ႉၵူႈဝၼ်း ႁူႉၶိုတ်းတၼ်းၶၢဝ်ႇငၢဝ်းၸိူဝ်းၼႆႉၶႃႈ ပဵၼ်ဢၼ်တေမႃးၵမ်ႉၸွႆႈၸွမ်းၼႂ်းၼႃႈၵၢၼ်ႁဝ်းၵူႈဝၼ်းဝၼ်း ၵိုင်ႇလီၵႂႃႇတႃႇပႆတၢင်းႁၢမ်ႈၵႂႃႇ လူဝ်ႇလႆႈၵႃႉၶၢႆၸိူင်ႉႁိုဝ်ၸိူင်ႉႁႃၸိူဝ်းၼႆႉၶႃႈၼေႃႈ။ ၵေႃႈလမ်ႇလွင်ႈတႄႉတႄႉဝႃႈဝႃႈၼႆၶႃႈဢေႃႈ။ မႃးၽၢၵ်ႇဝႆႉထိုင်ၵူႈၵေႃႉ ဝၼ်းမိူဝ်ႈၼႆႉ ၸိူင်ႉၼင်ႇၼႆၶႃႈ။ သုတ်းယဝ်ႉၵႂႃႇ ယၢမ်းၽွင်းတေႃႈလဵဝ်ၼႆၶႃႈ။ သင်ၸိူဝ်ႉဝႃႈမီးၶေႃႈပၼ်တၢင်းႁၼ်ထိုင်ၸိူင်ႉႁိုဝ် တွင်ႈတၵ်ႉဢုပ်ႇဢူဝ်းမႃးလႆႈၼႆၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းၵမ်းဢွၼ်တၢင်းသုတ်း တီႈမႃးႁူပ်ႉထူပ်းၵၼ် ၼႂ်းလိူၼ်ထူၼ်ႈ 5။ ၵူၺ်းၵႃႈ မိူဝ်ႈၼႆႉသမ်ႉ ပေႃးတၼ်းပဵၼ်ဝၼ်းထီႉ 5 ယဝ်ႉၶႃႈၼႃႇ။ ႁူဝ်ၶမ်ႈ ၸွင်ႇတေမႃးၶႃႈဢေႃႈ။ မိူဝ်ႈၼႆႉ ဢမ်ႇမီးၵၢၼ်ၶႃႈ။ ၵေႃႈတေပဵၼ်ၼႂ်းတွၼ်ႈလၢႆးၵၢၼ်ၶၢဝ်ႇ 3 မူင်းထိုင် 3 မူင်းၶိုင်ႈ ၼႂ်းၵႄႈၼၼ်ႉၶႃႈ။ ၶၢဝ်းယၢမ်းတၢင်းမိူင်းၸိုင်ႈထႆး မၢင်ပွၵ်ႈၵေႃႈတေမႃးတူၵ်းလိုၼ်း မၢင်ပွၵ်ႈၵေႃႈမႃးၸဝ်ႉဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ။ တွၼ်ႈတႃႇဝၢၼ်ႈမိူင်းၼၼ်ႉၼႆၶႃႈဝႃႈ ၵၢၼ်တေႃႇ ၵၢၼ်လွင်း ၵၢၼ်မူၼ်ႈ ၵၢၼ်ၵျေႃႇ ၸိူဝ်းၼႆႉ ပဵၼ်လွင်ႈတၢင်းဢၼ်တီႈၽိတ်းပိူင်ႈၼႆၶႃႈဝႃႈၼေႃႈ ၽိတ်းပိူင်ႈ တွၼ်ႈတႃႇဝၢၼ်ႈမိူင်းၼႆၶႃႈဢေႃႈ ၸႂ်ႈၶႃႈဢေႃႈ။ ပေႃးၵၢၼ်တေႃႇၵၢၼ်လွင်းၼမ် လွင်ႈပျေႃႇလွင်ႈမူၼ်ႈၼမ် ၵူၼ်းၼုမ်ႇၸိူဝ်းၼႆႉၵေႃႈ တေဢမ်ႇသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်းၶႃႈၼေႃႈ။ တေၵႂႃႇမူၼ်ႈၵႂႃႇၵျေႃႇၸိူဝ်းၼႆႉၶႃႈ။ ၵျိူၵ်ႈသဵၼ်ႈတၢင်းဢၼ်ငၢႆႈ ႁႃငိုၼ်းငၢႆႈ လႆႈမႃးငိုၼ်းငၢႆႈ ပေႃးႁႃငိုၼ်းလႆႈငၢႆႈၵေႃႈ တေၸၢႆႇ တေၵျေႃႇ တေမူၼ်ႈၶႃႈၼေႃႈ။ လွင်ႈၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်ဝၢၼ်ႈၵၢၼ်မိူင်းၵေႃႈ ဢမ်ႇသူၼ်ၸႂ်ၼၼ်ႉၶႃႈၼႃႇၼေႃႈ။ ပေႃးဢမ်ႇသူၼ်ၸႂ်ၸိုင် ဝၢၼ်ႈမိူင်းၵေႃႈ တေၵူၼ်ႇပင်းၵႂႃႇ ၸိူင်ႉၼႆၶႃႈဢေႃႈ။ မိူၼ်ဝႃႈ တႃႇဝၢၼ်ႈမိူင်း ဢၼႃႇၵတ်ႈဝၢၼ်ႈမိူင်းၵေႃႈ မီးၼႂ်းမိုဝ်းၵူၼ်းၼုမ်ႇ မိူၼ်ၸိူင်ႉႁဝ်းၶႃႈဝႃႈၶႃႈၼေႃႈ။ ၵွပ်ႈပိူဝ်ႈၼၼ်ၶႃႈ ဢမ်ႇမီးၽွၼ်းလီ တွၼ်ႈတႃႇဝၢၼ်ႈမိူင်းၼႆသေတႃႉ မၼ်းၵေႃႈပဵၼ်ၶိူင်ႈမိုဝ်း တွၼ်ႈတႃႇသေၸုမ်းၸုမ်း ဢဝ်ၵႂႃႇၸႂ်ႉတိုဝ်းၶႃႈၼေႃႈ။ ပေႃးဝႃႈဢမ်ႇမႅၼ်ႈၵၼ်ၼႆၵေႃႈ ဢဝ်လွၵ်းလၢႆးၸိူဝ်းၼႆႉ မႃးယႃႉၵၼ် မႃးၵဝ်းၵၼ်ၼၼ်ႉၶႃႈၼႃႇၼေႃႈ။ ပေႃးဢမ်ႇႁူႉႁင် ဢမ်ႇလဵပ်ႈႁဵၼ်းႁင်ၼႆၵေႃႈ တေတူၵ်းပဵၼ်ၶိူင်ႈမိုဝ်းပိူၼ်ႈၵႂႃႇၼႆၼၼ်ႉၶႃႈဢေႃႈ။ မိူၼ်ဝႃႈလွင်ႈၸိူဝ်းၼႆႉ မၼ်းပဵၼ်ဢၼ်ၵဵဝ်ႇၸွမ်းၵူၼ်းတင်းၼမ်ၶႃႈၼေႃႈ။ ႁဝ်းၵေႃႉလဵဝ်ၵူၼ်းလဵဝ် ၵုမ်းထိင်းဢမ်ႇလႆႈၶႃႈ။ မိူၼ်ၸိူင်ႉႁဝ်းႁူႉ တူဝ်ႁဝ်း ႁဝ်းႁူႉယူႇဝႃႈ ၵၢၼ်တေႃႇၵၢၼ်လွင်း ၸိူဝ်းၼႆႉၶႃႈၼေႃႈ ဢၼ်မူၼ်ႈဢၼ်ၵျေႃႇၸိူဝ်းၼႆႉ ဢမ်ႇလီၼႆၸိုင် ႁဝ်းႁူႉၵေႃႉလဵဝ် ႁဝ်းလီၵေႃႉလဵဝ် ၵူၺ်းဢမ်ႇလႆႈၶႃႈၼေႃႈ။ လူဝ်ႇလႆႈသိုပ်ႇပိုၼ်ၽႄႈပၼ် ၼႂ်းတူင်ႇဝူင်းႁဝ်း ၼႂ်းမုင်ႉႁေႃႁိူၼ်းႁဝ်း ၼႂ်းတူင်ႇဝူင်းဢူၺ်းၵေႃႉဢူၺ်းသေႇ ပီႈၼွင်ႉၸိူဝ်ႉၶိူဝ်း ၼႂ်းမူႇၼႂ်းဝၢၼ်ႈ ၼႂ်းၶူးၼႂ်းဝဵင်းႁဝ်းၸိူဝ်းၼႆႉ ပေႃးတၢင်းႁူႉၸိူဝ်းၼႆႉ ထိုင်ၵႂႃႇၵူၼ်းတင်းၼမ်ၵွၼ်ႇ ဝၢၼ်ႈၵေႃႈလႅၵ်ႈလၢႆႈမႃး ဝဵင်းလႅၵ်ႈလၢႆႈမႃး ဝၢၼ်ႈမိူင်းလႅၵ်ႈလၢႆႈမႃးၶႃႈၼေႃႈ။ ၵေႃႈယူႇတီႈၵေႃႉၼိုင်ႈႁေ သိုပ်ႇႁဵတ်းသၢင်ႈပိုၼ်ၽႄႈၵႂႃႇၼမ်ၼမ်ၸိူဝ်းၼႆႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ မၼ်းဢမ်ႇၸႂ်ႈၵၢၼ်ၵူၼ်းၵေႃႉလဵဝ် မူႇလဵဝ်ၸုမ်းလဵဝ်ၶႃႈၼေႃႈ ပဵၼ်လူဝ်ႇလႆႈသၢၼ်မိုဝ်း ႁဵတ်းသၢင်ႈၸွမ်းလၢႆမူႇလၢႆၸုမ်းၼႆၶႃႈဢေႃႈ။ ၼင်ႇၼၼ်လႄႈ ၵၢၼ်တိုၵ်းသူၼ်းၵၼ် လၢတ်ႈၸႃၵၼ် သင်ႇသွၼ်လၢတ်ႈၼႄၵၼ်ၸိူဝ်းၼႆႉ လမ်ႇလွင်ႈတႄႉတႄႉဝႃႈဝႃႈ ႁဝ်းၵေႃႉလဵဝ်လီၵေႃႈဢမ်ႇပႆႇလႆႈ လူဝ်ႇလႆႈပႃးၵၼ်လီၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ၶတ်းၸႂ်ႁႂ်ႈပဵၼ်တူင်ႇဝူင်းဢၼ်လီလီၼႆၶႃႈ။ ပုၼ်ႈၽွၼ်းၵေႃႈ မီးၼိူဝ်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ယၢမ်းတေႃႈလဵဝ် ယိင်းငိုၼ်းႁွမ် တေၵႂႃႇတူၺ်း ၶွမ်းမႅၼ်ႉ တၢင်းပီႈၼွင်ႉႁဝ်းၶႃႈ ၸိူဝ်းတူင်ႉတၵ်ႉမႃး တၢင်းတိၵ်ႉတွၵ်ႉ ဢိတ်းၼိုင်ႈၼႆၶႃႈဢေႃႈ။ ၵေႃႈႁၼ်ဝႆႉယူႇ လၢႆလၢႆတၢင်းၶႃႈၼႃႇ။ ၵႂႃႇတူၺ်းၸွမ်းၵၼ်ၼႆၶႃႈ။ မၢင်ၵေႃႉၵေႃႈ တေထၢမ် ၶေႃႈထၢမ်မႃးဝႆႉၼႆၶႃႈၼေႃႈ။ ပေႃးဢမ်ႇၸၢင်ႈတွပ်ႇလႆႈၵေႃႈ ယိင်းငိုၼ်းႁွမ် တေဢမ်ႇပႆႇတွပ်ႇၶႃႈၼႃႇ။ ႁဝ်းၶႃႈ ၵႂႃႇတူၺ်း ဢၼ်တီႈၶွမ်းမႅၼ်ႉမႃး ၵမ်းဢွၼ်တၢင်းသုတ်းၼႆၶႃႈဢေႃႈ။ တေမီးပီႈၼွင်ႉႁဝ်းၶႃႈ လၢတ်ႈမႃးဝႃႈ ၶႃႈတႅမ်ႈလိၵ်ႈၵႂႃႇၼႂ်းၾဵတ်ႉယဝ်ႉ ဢမ်ႇတူၺ်းၼႆၶႃႈဝႃႈ။ လႅပ်ႈတေဢမ်ႇပႆႇတၼ်းၶႃႈၼေႃႈ။ ယိင်းငိုၼ်းႁွမ်ၵေႃႈ မိူၼ်တေႃႈလဵဝ် ဢမ်ႇပႆႇတၼ်းတူၺ်းၼၼ်ႉၶႃႈဢေႃႈ။ မိူၼ်ၸိူင်ႉ ၽူႈတႅမ်ႈၶၢဝ်ႇႁဝ်းၼႆၵေႃႈ ပေႃးဝႃႈၵၢင်ၼႂ်ၼႆႉ တေမီးပၢင်ၵုမ် ဝႃႈမိူဝ်ႈၼႆႉမီးၶၢဝ်ႇသင်ၶႃႈၼေႃႈ မိူင်းတႆးပွတ်းႁွင်ႇပွတ်းၸၢၼ်း ပွတ်းဢွၵ်ႇၶူင်း ၼွၵ်ႈမိူင်းၼႂ်းမိူင်း ငဝ်းလၢႆးပဵၼ်ႁိုဝ်ၽွင်ႈ ၵေႃႈတေလႆႈမႃးၼင်ႈပၢင်ၵုမ်ၵၼ်ၵမ်းၼိုင်ႈၶႃႈၼေႃႈ။ ယွၼ်ႉၼၼ်လႄႈ တေဢမ်ႇပႆႇတၼ်းတူၺ်းၵေႃႈပဵၼ်လႆႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၸႂ်ယႂ်ႇၸႂ်ယၢဝ်းပၼ်ဢိတ်းၼိုင်ႈၶႃႈ။ မၢင်ပွၵ်ႈႁဝ်းၶႃႈၵေႃႈ ၵၢၼ်ငၢၼ်းၼိုင်ႈၵေႃႉၼႆႉ မၼ်းၵေႃႈမီးၼမ်ၶႃႈၼေႃႈ။ ၵၢၼ်ၽႂ်ၵၢၼ်မၼ်း သုၵ်ႉယူႇတင်းဝၼ်းႁဵတ်းၼႆၶႃႈ။ မၢင်ပွၵ်ႈ ၼင်ႈႁိမ်းၵၼ် ဢမ်ႇတၼ်းယႅၵ်ႉတူၺ်းၼႃႈၵၼ် ၸိူင်ႉၼႆၵေႃႈမီးၶႃႈၼႃႇ။ လႄႈ ၶၢဝ်ႇငၢဝ်းမၢင်ဢၼ် မၼ်းႁဵတ်းႁႂ်ႈၸႂ်သုၵ်ႉသၵ်ႉၼႃႇၶႃႈၼေႃႈ။ မၢင်ပွၵ်ႈ ၼႃႈပေႃးဢမ်ႇၵီႈ ၸိူင်ႉၼႆၶႃႈ။ ယွၼ်ႉၼၼ်လႄႈ ၸႂ်ယႂ်ႇၸႂ်ယၢဝ်းပၼ်ဢိတ်းၼိုင်ႈၼႆၶႃႈ။ ႁဝ်းၶႃႈတႄႉၵေႃႈ ၶတ်းၸႂ်တူၺ်းၸွမ်းယူႇၶႃႈၼေႃႈ။ ၶွမ်းမႅၼ်ႉ ယဝ်ႉၵေႃႈ လိၵ်ႈ ဢၼ်ပီႈၼွင်ႉႁဝ်းၶႃႈ သူင်ႇမႃးၼႂ်း ၶျႅတ်ႉပွၵ်ႉ ဢမ်ႇဝႃႈတေပဵၼ် Facebook Page Shan News, Shan News Radio TV ၽၢႆႇတၢင်းထိမ်း ၽၢႆႇလိၵ်ႈမၢၼ်ႈ Burmese version, English version ၸိူဝ်းၼႆႉၶႃႈၼေႃႈ။ ၶတ်းၸႂ်ၶဝ်ႈတူၺ်းယူႇၶႃႈ။ လႄႈ မၢင်ပွၵ်ႈၵေႃႈ တေမီးတီႈလုတ်ႈတီႈႁၢမ်း ၼႆၵေႃႈ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ပွင်ႇၸႂ်ပၼ်ဢိတ်းၼိုင်ႈၼႆၶႃႈၼေႃႈ။ ၶွပ်ႈၸႂ်ၶႃႈ တီႈဢၼ်တူင်ႉတၵ်ႉမႃး တီႈဢၼ်ဢမ်ႇလူင်လိုမ်းသေ မီးၶၢဝ်ႇငၢဝ်းသင်ၵေႃႈ ၶုၵ်းၸႂ်လႆႈႁဝ်းၶႃႈသေ သူင်ႇမႃးယူႇပၼ်ၵူႈပွၵ်ႈၼၼ်ႉၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈဝႃႈ တႃႇတေႁႂ်ႈၽူႈတွႆႇႁွၵ်ႈဢွၵ်ႇၶၢဝ်ႇပၼ်ၼႆႉ ၸွင်ႇတေဝႃႈမီးၵႃႈၸၢင်ႈၵႃႈႁၢင်ႈႁႃႉ ၸွင်ႇတေမီးၶေႃႈတူၵ်းလူင်း ၸွင်ႇမီးပၵ်းပိူင်မၢႆမီႈဢီႈသင်ၼႆၶႃႈဝႃႈ ထၢမ်မႃး။ တီႈတႄႉမၼ်းၵေႃႈ ဢမ်ႇမီးႁင်ၶႃႈၼေႃႈ။ သွၼ်ႇတႃႇႁႂ်ႈပီႈၼွင်ႉႁဝ်းၶႃႈ ပဵင်းပေႃးၸႂ်ႁေ တူဝ်တၼ်းတႃႇတေတွပ်ႇပၼ်ႁဝ်းၶႃႈၶႃႈၼေႃႈ။ ႁဝ်းၶႃႈတႄႉၵေႃႈ တေထၢမ်ၵေႃႈထၢမ်ၼမ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ဢၼ်တီႈႁဝ်းၶႃႈ ၶႂ်ႈႁူႉၶႂ်ႈႁၼ်ၼၼ်ႉ ပီႈၼွင်ႉႁဝ်းၶႃႈ တွပ်ႇပၼ်လႆႈၵႂႃႇယူႇၼႆ ႁဝ်းၶႃႈၵေႃႈ ပဵၼ်ၶၢဝ်ႇဢၼ်ၼိုင်ႈယဝ်ႉ မွၵ်ႈၼႆႉၵူၺ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ လူဝ်ႇလႆႈပၼ်ၶေႃႈမုၼ်းၵူၺ်း ဢမ်ႇတၢပ်ႈလူဝ်ႇလႆႈသဵင်ႈငိုၼ်းသဵင်ႈတွင်း မႃးၸၢင်ႈႁႂ်ႈဢွၵ်ႇသဵင် မႃးပွႆႇၶၢဝ်ႇပၼ်ၼႆၼၼ်ႉၶႃႈဢေႃႈ။ ၵေႃႈႁဝ်းၶႃႈၵေႃႈ မီးဝႆႉယူႇယဝ်ႉ တႃႇတေၶၢၼ်ပၢၵ်ႇၶႃႈၼေႃႈ ၶေႃႈၶၢၼ်ပၢၵ်ႇ တႅမ်ႈၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်းၼႆၶႃႈၼေႃႈ။ ဢေႃႈၶႃႈ လၢတ်ႈပၼ်ႁႂ်ႈတဵမ် 1 ၸူဝ်ႈမူင်းၶႃႈၼႆၶႃႈဝႃႈ ၵိုတ်းထႅင်ႈယူႇ 9 မိၼိတ်ႉၶႃႈၼေႃႈ။ ယိင်းငိုၼ်းႁွမ် တေတူင်ႉတၵ်ႉၸွမ်းပီႈၼွင်ႉႁဝ်းၶႃႈၵႂႃႇၶႃႈၼႃႈ။ ၶေႃႈမုၼ်းတႄႉသုတ်းယဝ်ႉၶႃႈဢေႃႈ။ မၢင်ၵေႃႉၼႆႉဝႃႈ 1 ၸူဝ်ႈမူင်းၼႆႉ မၼ်းႁိုင်ၼႃႇဢေႃႈၼႆၶႃႈဝႃႈ။ တေႃႈလဵဝ်ၼႆႉ ပိူၼ်ႈဢမ်ႇပေႃးၶႂ်ႈတူၺ်းဢၼ်ယၢဝ်းမၼ်းယဝ်ႉၼႆၶႃႈ။ ပေႃးမၼ်းႁိုင်ၼႃႇဢလႃးၵေႃႈ လီၶၢၼ်ႉဢေႃႈၼႆၶႃႈဝႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵေႃႈၶတ်းၸႂ်ၸွမ်းၸႂ်ယူႇၶႃႈၼေႃႈ။ မၼ်းၵေႃႈဢမ်ႇၸွမ်းၸႂ်လႆႈၵူႈၵေႃႉၶႃႈၼေႃႈ။ မၢင်ဢၼ်ဝႃႈ မၢင်ၵေႃႉဝႃႈ ႁဝ်းၵဵၵ်ႈတူၺ်းဢၼ်ပွတ်း မၢင်ၵေႃႉၵေႃႈဝႃႈ ႁဝ်းၵဵၵ်ႈတူၺ်းဢၼ်ယၢဝ်းၼႆၶႃႈ။ ယိင်းငိုၼ်းႁွမ်ၵေႃႈ ၶတ်းၸႂ်ႁဵတ်းၸွမ်းယူႇၼႆၶႃႈၼေႃႈ။ မၢင်ပွၵ်ႈၵေႃႈလၢတ်ႈႁိုင် မၢင်ပွၵ်ႈၵေႃႈဢမ်ႇလၢတ်ႈႁိုင် ၸိူင်ႉၼႆၶႃႈဢေႃႈ။ ၵူၺ်းၵႃႈၵေႃႈ တီႈႁဝ်းၶႃႈတႄႉ မီးလၢႆးၵၢၼ်လၢၵ်ႇလၢႆး လၢႆဢၼ်လၢႆမဵဝ်းယူႇ တီႈဢၼ်တီႈဢမ်ႇမိူၼ်ၵၼ်ၶႃႈၼေႃႈ။ ပေႃးဝႃႈ ႁဝ်းၼႆႉ လႅင်းၼႅတ်ႉၵေႃႈဢမ်ႇလီ တေႃႈလဵဝ်ၼႆႉ ယူႇမိူင်းတႆးၵေႃႈ တႃႇတေသိုဝ်ႉလႆႈဢိၼ်ႇထႃႇၼႅတ်ႉၼႆႉ ၽႅၵ်ႉၵဵတ်ႉမၼ်းၵေႃႈၵႃႈ ႁဝ်းၶႂ်ႈထွမ်ႇၶၢဝ်ႇယူႇ ၵူၺ်းၵႃႈ ႁဝ်းဢမ်ႇပၼ်ၶၢဝ်းယၢမ်းလႆႈ ဢမ်ႇၶၢမ်ႇသဵင်ႈငိုၼ်းလႆႈၼႆၸိုင် ပီႈၼွင်ႉႁဝ်းၶႃႈၵေႃႈ ပၼ်ႁႅင်းလႆႈလၢႆးၵၢၼ်ၶၢဝ်ႇဝၢႆးဝၼ်းၼႆၶႃႈ။ ယိင်းငိုၼ်းႁွမ် ဢမ်ႇလၢတ်ႈႁိုင် တေမီးမွၵ်ႈ 10 မိၼိတ်ႉ 15 မိၼိတ်ႉၼႆႉၵူၺ်းၶႃႈ။ လိူဝ်သေၼၼ်ႉၵေႃႈ တေမီးၶၢဝ်ႇ FM ရေႇတီႇယူဝ်ႇ ပွတ်ႉၶၢတ်ႉ ၶၢဝ်ႇထီႇဝီႇ ငဝ်းတူင်ႉၼႆၶႃႈၼေႃႈ ငဝ်းႁၢင်ႈသဵင်ၶႃႈ။ မၢင်ဢၼ်ယင်းထိုင် 5 မိၼိတ်ႉၶႃႈၼေႃႈ 3 မိၼိတ်ႉ 4 မိၼိတ်ႉ ၸိူင်ႉၼႆၵေႃႈ ယဝ်ႉယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ႁႂ်ႈမႃးသွၵ်ႈႁႃႁႂ်ႈတူၺ်းၵႂႃႇၼႆၶႃႈၼေႃႈ။ ပုၼ်ႈတႃႇၸိူဝ်းတီႈဝႃႈ ဢမ်ႇမီးၶၢဝ်းယၢမ်း ဢမ်ႇမီးငိုၼ်းၾူၼ်းၼမ် ၸိူင်ႉၼၼ်ၶႃႈ။ ပေႃးဝႃႈ ႁဝ်းၵေႃႈယူႇဝႆႉတၢင်ႇမိူင်းယူႇ ၼႅတ်ႉႁဝ်းၵေႃႈၶႅမ်ႉ ၶၢဝ်းယၢမ်းၵေႃႈပၼ်လႆႈ ယဝ်ႉၵေႃႈသူၼ်ၸႂ်ယူႇၼႆၵေႃႈ မႃးထွမ်ႇတီႈယိင်းငိုၼ်းႁွမ်လၢတ်ႈလႆႈ ၶၢဝ်းယၢမ်း 1 ၸူဝ်ႈမူင်းၼႆၶႃႈၼေႃႈ။ ႁိုင်တႄႉႁိုင်ၶႃႈဢေႃႈ ႁိုင်ၶႃႈဢေႃႈ။ ၵေႃႈဢမ်ႇၼႄႉၸႂ်မိူၼ်ၵၼ်ဝႃႈ ဢၼ်တီႈလၢတ်ႈၼႆႉ ၸွင်ႇလီၶၢၼ်ႉႁႃႉ လီၶဝ်ႈၸႂ်ၼႆၼၼ်ႉၶႃႈ။ ၸုမ်း SSPP ဢမ်ႇတၵ်ႉသဵင်ၶႃႈၼေႃႈ ၼႆဢေႃႈ။ လွင်ႈလႂ်ၶႃႈၼႆႉ ၼၼ်ႉၶႃႈ မၢင်ပွၵ်ႈမႃးၼႆႉ မၼ်းၵေႃႈယၢပ်ႇၶႃႈၼေႃႈ ယၢပ်ႇ။ ဢၼ်တီႈပီႈၼွင်ႉႁဝ်းၶႃႈဝႃႈ ၵႂႃႇတွင်ႈထၢမ်ၽူႈယႂ်ႇၵူၼ်းလူင် ၵေႃႉပုၼ်ႉၵေႃႉၼႆႉ ႁႂ်ႈမႃးဢွၵ်ႇၶၢဝ်ႇဢွၵ်ႇငၢဝ်းသင်သင်လေႃႇၼႆ မၢင်ပွၵ်ႈႁဝ်းၶႃႈၵေႃႈ ၶတ်းၸႂ်ထၢမ်ယူႇ ၵူၺ်းၵႃႈ မၼ်းဢမ်ႇၵႆႉလႆႈၶႃႈၼေႃႈ ၶဝ်ၸဝ်ႈၵေႃႈဢမ်ႇၵႆႉတွပ်ႇၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼၼ်ႉၶႃႈၼႃႇၼေႃႈ။ ပေႃးႁဝ်းၶႃႈၶတ်းၸႂ်ၵပ်းသိုပ်ႇယူႇ ပိူၼ်ႈဢမ်ႇၶႂ်ႈတွပ်ႇႁဝ်းၼႆၵေႃႈ ဢမ်ႇၸၢင်ႈတဵၵ်းတဵင်ၶႃႈလူးၼေႃႈ။ ဢေႃႈၶႃႈ တီႈၽၵ်းတူမႄႈသၢႆၼၼ်ႉ ငဝ်းလၢႆးပဵၼ်ၸိူင်ႉႁိုဝ်ဝႆႉၶႃႈၼႆၶႃႈဝႃႈ။ တၢင်းမႄႈသၢႆတႄႉၵေႃႈ လၢၵ်ႇလၢႆးတႄႉၵေႃႈ ဢမ်ႇပေႃးႁၼ်ႁၢင်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵေႃႈၵႂႃႇမႃးလႆႈမိူၼ်ၵဝ်ႇယူႇၼႆၶႃႈဢေႃႈ။ ၵူၺ်းၵႃႈ မိူၼ်ၵဝ်ႇၼႆသေတႃႉ ႁႂ်ႈမိူၼ်မိူဝ်ႈပူၼ်ႉမႃးႁႃႉၼႆတႄႉၵေႃႈ ဢမ်ႇၸႂ်ႈၶႃႈၼေႃႈ။ လွင်ႈၵူတ်ႇထတ်းၸႅတ်ႈထၢမ်ၸိူဝ်းၼႆႉ မၼ်းၵေႃႈမီးဝႆႉမိူၼ်ၵဝ်ႇယူႇၶႃႈ။ တေတေႃႉၶူဝ်းတေႃႉလဵင်း သူင်ႇၸိူဝ်းၼႆႉ မၼ်းၵေႃႈတိုၵ်ႉယၢပ်ႇယူႇဢႃႈ။ ႁႂ်ႈယၢပ်ႇႁႅင်း ဢမ်ႇၸၢင်ႈႁႂ်ႈဢိတ်းတႄႉၵေႃႈ ဢမ်ႇၸႂ်ႈ၊ ငၢႆႈႁႃႉၼႆၵေႃႈ ဢမ်ႇၸႂ်ႈၶႃႈၼေႃႈ။ ၵေႃႈပဵၼ်ပၢၼ်ၵၢင်ဝႆႉယူႇၼႆၶႃႈဢေႃႈ။ ၵေႃႈယူႇတီႈဝႃႈ ႁဝ်းတေၶႂ်ႈႁဵတ်းႁိုဝ် တေၶႂ်ႈမိူဝ်းဢႅဝ်ႇလႄႈ တေၶႂ်ႈၶဝ်ႈဢွၵ်ႇၵႂႃႇၵႂႃႇမႃးမႃးႁႃႉ ဢမ်ႇၼၼ်ၵေႃႈ ပဵၼ်ၵူၼ်းၵႃႉၵူၼ်းၶၢႆၼႄႇ ၸိူင်ႉၼႆၶႃႈၼေႃႈ။ ယိင်းငိုၼ်းႁွမ်တႄႉၵေႃႈ ဢမ်ႇပေႃးႁူႉတႅတ်ႈတေႃးၶႃႈၼေႃႈ။ ၵူၺ်းၵႃႈ သင်ၵႆႁူႉလၢႆးႁူဝ်ယွႆႈယႅမ်ႈမၼ်းၼႆၸိုင် ၵေႃႈတွင်ႈထၢမ်မႃးဝႆႉလႆႈၶႃႈၼေႃႈ။ ၵေႃႈယိင်းငိုၼ်းႁွမ်တေၶိုၼ်းလႆႈႁႃထၢမ်ၵူၼ်းၸိူဝ်းဢၼ်ၶဝ်ႈဢွၵ်ႇၵူႈဝၼ်းၸိူဝ်းၼႆႉသေ ၶိုၼ်းမႃးလၢတ်ႈၼႄၵၼ်ၵႂႃႇၼႆၶႃႈ။ မႂ်ႇသုင်ၶႃႈ ပၼ်ႁႅင်းပႂ်ႉထွမ်ႇယူႇၼႆၶႃႈဢေႃႈ ယိၼ်းၸူမ်းၶႃႈ။ မိူဝ်ႈၼႆႉတေမီးၼင်ႇၼႆၵႂႃႇၼႆၶႃႈၼေႃႈ။ ဢၼ်တီႈလၢတ်ႈမႃးဝႃႈ ႁႂ်ႈလၢတ်ႈ 1 ၸူဝ်ႈမူင်းၼၼ်ႉ မိူဝ်ႈၼႆႉဢမ်ႇၸၢင်ႈယဝ်ႉၼႆၶႃႈ။ တိုၵ်ႉၶုၵ်းၸႂ်လႆႈတေႃႈလဵဝ်ၼႆၶႃႈ။ ပေႃးဝႃႈဝၼ်းၸၼ်တင်းဝၼ်းဢင်းၵၢၼ်းၼႆႉ ႁဝ်းၶႃႈတေၵွင်ႉႁေ ပွႆႇသဵင်ဝႆႉၸွမ်းတီႈႁူင်းပွႆႇသဵင် မႅပ်ႉရေႇတီႇယူဝ်ႇၶႃႈၼေႃႈ။ တီႈမႅပ်ႉရေႇတီႇယူဝ်ႇၼႆႉၵေႃႈ တင်းဝၼ်းတေမီးလၢႆးၵၢၼ် ဢၼ်ၼိုင်ႈယဝ်ႉဢၼ်ၼိုင်ႈ မႃးပုတ်ႈၵၼ်ၶႃႈၼေႃႈ။ လႄႈႁဝ်းၶႃႈၵူၼ်းဢၼ်တီႈလၢတ်ႈၽၢႆႇၼႃႈၼႆႉ လူဝ်ႇလႆႈဢွၵ်ႇပၼ်ၸဝ်ႈဢိတ်းၼိုင်ႈ မွၵ်ႈ 10 မိၼိတ်ႉ ၸိူင်ႉ ၸိူဝ်းၼႆႉၶႃႈၼေႃႈ။ တႃႇပိူၼ်ႈတေမႃးပွႆႇသဵင်ထႅင်ႈၵမ်းပၼ်လင်ၼၼ်ႉၵေႃႈ လူဝ်ႇလႆႈမီးၶၢဝ်းယၢမ်းႁၢင်ႈႁႅၼ်း ဢဝ်ၶႅပ်းႁၢင်ႈမႃးသႂ်ႇၼႄ ႁႃၽိင်ႈၵႂၢမ်းဝႆႉႁႃႉ သင်သင်ႁႃႉၶႃႈၼေႃႈ။ လူဝ်ႇလႆႈမီးၶၢဝ်းယၢမ်း ႁၢင်ႈႁႅၼ်းတူဝ်ၽွင်ႈၼႆၶႃႈ။ ယွၼ်ႉၼၼ်လႄႈ မိူဝ်ႈၼႆႉ ယိင်းငိုၼ်းႁွမ်ၵေႃႈ တေဢမ်ႇဢဝ်တဵမ်ယဝ်ႉ ၵိုတ်းထႅင်ႈ 5 မိၼိတ်ႉၼႆၶႃႈၼေႃႈ။ တေယွၼ်းၵိုတ်းလိုဝ်ႈဝႆႉတီႈၼႆႈသေၵွၼ်ႇၼႆၶႃႈ။ ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉႁဝ်းၶႃႈ ၵူႈၵေႃႉ တီႈဢမ်ႇလူင်ဢမ်ႇလိုမ်းသေ ၶုၵ်းၸႂ်လႆႈ မႃးတွင်ႈတၵ်ႉၵၼ်ယူႇ ၵူႈမိုဝ်ႉၵူႈဝၼ်းၼႆၶႃႈ။ မႃးလႅၵ်ႈလၢႆႈ ၶေႃႈမုၼ်းၶၢဝ်ႇငၢဝ်းၸွမ်းၼႆၶႃႈၼေႃႈ။ တွင်ႈတၵ်ႉမႃးၸွမ်း လၢႆတီႈလၢႆတၢင်းၸိူဝ်းၼႆႉၶႃႈ ပဵၼ်ႁႅင်းၸႂ် တႄႉတႄႉဝႃႈဝႃႈၼႆၶႃႈဢေႃႈ။ ဢၼ်တီႈႁၢႆၵႂႃႇၵေႃႈ ဢမ်ႇၸႂ်ႈသင်ၶႃႈၼေႃႈ။ မၢင်ပွၵ်ႈတေပဵၼ်ပၢင်ၵုမ် မၢင်ပွၵ်ႈၵေႃႈပၢင်သွၼ် မီးၵၢၼ်ၶိုၵ်ႉၶၵ်ႉ ဢမ်ႇယူႇလီႁႃႉ ၸိူဝ်းၼႆႉၶႃႈဢေႃႈ။ ၵေႃႈတေပဵၼ်ၼင်ႇၼၼ်ၵူၺ်းၼႆၶႃႈ။ ၵေႃႈၶတ်းၸႂ်ႁႂ်ႈလႆႈပွင်ႇလႅင်းလူင်ႈၼႃႈဝႆႉယူႇၼႆၶႃႈ။ မိူဝ်ႈၼႆႉပဵၼ်ဝၼ်းဢင်းၵၢၼ်းလႄႈ ပေႃးဝႃႈ ၶၢဝ်းယၢမ်း 1 မူင်းၶိုင်ႈ ထိုင် 2 မူင်းၶိုင်ႈ ၵေႃႈတေမီးလၢႆးၵၢၼ်ပၢႆးပိင်ႇၺႃႇ ပီႈမူၺ်းဢွင်ႇႁဝ်းၶႃႈ မႃးဢွၵ်ႇလၢႆးၵၢၼ်ၼႆၶႃႈဢေႃႈ။ မိူဝ်ႈၼႆႉၵေႃႈတေပဵၼ်ႁူဝ်ၶေႃႈဢၼ်လီၶဝ်ႈၸႂ်ၵႄႈၶႃႈၼေႃႈ၊ လီၶဝ်ႈၸႂ်ၵႄႈၶႃႈ တွၼ်ႈတႃႇၵူၼ်းၼုမ်ႇႁဝ်းၶႃႈၼႆၶႃႈဢေႃႈ။ ပဵၼ်သင်လႄႈ တေဢမ်ႇလၢတ်ႈဢဝ်ၶႃႈၼေႃႈ၊ ၵေႃႈပိူဝ်ႈမႃးထွမ်ႇႁင်းၵူၺ်းၼႆၶႃႈဢေႃႈ။ ယိင်းငိုၼ်းႁွမ်တႄႉၵေႃႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇ တွၼ်ႈၵၢင်ၼႂ်ၼႆႉၶႃႈဢေႃႈ။ ထူပ်းၵၼ်ၶိုၼ်းဝၢႆးဝၼ်းၼႂ်းၵႄႈ 3 မူင်းထိုင် 3 မူင်းၶိုင်ႈ ၶၢဝ်းယၢမ်းမိူင်းၸိုင်ႈထႆး ၼႂ်းတွၼ်ႈလၢႆးၵၢၼ်ၶၢဝ်ႇၼႆၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ တူဝ်ၸႂ်သွင်ပိူင် ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။